မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢဝ် တႆႈတဵၼ်း ႁႂ်ႈၶိုၼ်းလီၶိုၼ်းလႆႈၶႃႈဢေႃႈ။ ပိူဝ်ႇထူဝ်းတႄႉ လီၵျႃႉၼႃႇ၊ ပိူဝ်ႇထူဝ်းလီၵျႃႉ။ ဢဝ် ပိူဝ်ႇထူဝ်းတႄႉ လီယူႇၼႃႇ။ ဢၼ်ၵမ်း ပေႃးသၢတ်ႇ ပေႃးထၢႆႇထွတ်ႈသူတ်းယဝ်ႉ ၵမ်းတေထူဝ်းႁႃၶိုၼ်းၼႃႇ၊ တွင်ႈထူဝ်းလႆႈ။ တေႃႈလဵဝ်ၼႆႉ ပေႃးသၢတ်ႇ ထၢႆႇထွတ်ႈသူတ်း။ မႂ်ႇသုင်ၶႃႈ။ မိူဝ်ႈဝႃးၶႃႈဢမ်ႇတၼ်း မိူဝ်ႈဝႃးဢမ်ႇလႆႈလၢတ်ႈ မိူဝ်ႈၼႆႉၶႃႈၵေႃႈ ႁၢင်ႈႁႅၼ်းမႃး လွင်ႈတၢင်းလီလီ ဢမဵဝ်းလီ ၶူဝ်းသွင်ႇလီ လွင်ႈတၢင်းလီ မႃးပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ပေႃးၽႂ်ယိူင်ႈၸွမ်း ႁဵတ်းၸွမ်း ပေႃးၼႆတႄႉ ၶိုၼ်ႈယႂ်ႇၵူႈၵေႃႉ ၶိုၼ်ႈယႂ်ႇၵူႈၵူၼ်း ယဝ်ႉၵေႃႈ မီးငိုၼ်းၵူႈၵေႃႉ မီးငိုၼ်းၵူႈၵူၼ်း။ ၶႃႈႁဝ်းဢဝ်လွၵ်းလၢႆး သဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင် သဵၼ်ႈတၢင်းၶိုၼ်ႈယႂ်ႇႁိူဝ်ႈႁိူင်း သဵၼ်ႈတၢင်းၵၢၼ်ငိုၼ်းလီ သဵၼ်ႈတၢင်းၵၢၼ်မၢၵ်ႈမီးလီ ၶႃႈႁဝ်းဢဝ်မႃးပၼ် ၽူႈထွမ်ႇငိၼ်းႁဝ်းၶဝ် ယူႇတီႈၸႂ်သူၸဝ်ႈ ယူႇတီႈဝႃႇသၼႃႇသူၸဝ်ႈ သူၸဝ်ႈတေႁဵတ်းၸွမ်းၵေႃႈ သူၸဝ်ႈလႆႈလီ ပေႃးသူၸဝ်ႈဢမ်ႇႁဵတ်းၵေႃႈ ဢမ်ႇ ဢမ်ႇဝႃႈသင်။ ပေႃးထွမ်ႇလၢႆးၵၢၼ် ပေႃးႁဵတ်းၸွမ်းၵေႃႈ မိူၼ်ၼင်ႇႁဝ်းၵႂႃႇၺႃးၽူၼ်ငိုၼ်းၽူၼ်ၶမ်း။ ပေႃးႁဝ်းၵႂႃႇၺႃးၽူၼ်ငိုၼ်းၽူၼ်ၶမ်း ႁဝ်းဢဝ်ၵွၵ်းတုင်းဝႆႉ ဢဝ်ပုင်းတုင်းဝႆႉ ပေႃးၼႆ ႁဝ်းၵေႃႈတေလႆႈၵိၼ်ၼမ်ႉၽူၼ်။ ပေႃးႁဝ်းၵႂႃႇၺႃးၽူၼ်ငိုၼ်းၽူၼ်ၶမ်းတူၵ်း ပေႃးဢမ်ႇတုင်းဝႆႉၵေႃႈ ပေႃးၽူၼ်ႁိူတ်ႇၵေႃႈ မၼ်းၵေႃႈႁႅင်ႈၵႂႃႇၸွမ်းသၽႃႇဝ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ပဵၼ်လွင်ႈတၢင်းၸိူင်ႉၼၼ်ၵူၺ်း။ ႁဝ်းၶႃႈဢဝ်လွင်ႈလီလီမႃးတၢင်ႇလၢတ်ႈသူၸဝ်ႈ ပေႃးသူၸဝ်ႈဢမ်ႇႁဵတ်းၸွမ်းၵေႃႈ မၼ်းဢမ်ႇၵိူတ်ႇၽွၼ်းလီပၼ်သူၸဝ်ႈၼင်ႇၵဝ်ႇ။ ပေႃးသူၸဝ်ႈႁႂ်ႈၵိူတ်ႇၽွၼ်းလီ ႁႂ်ႈလႆႈၽွၼ်းလီၵေႃႈ ႁဵတ်းၸွမ်း။ ပေႃးႁဵတ်းၸွမ်းၵေႃႈ လႆႈၽွၼ်းလီ မၼ်းတေၵိူတ်ႇၽွၼ်းလီပၼ်သူၸဝ်ႈ။ ၵၢင်ၸႂ်ၵူၼ်းလၢတ်ႈ ၵၢင်ၸႂ်ၵူၼ်းဢွၵ်ႇၶၢဝ်ႇၼႆႉ ၶႂ်ႈႁႂ်ႈၽူႈထွမ်ႇငိၼ်း လႆႈယိၼ်းႁေၵေႃႈ လႆႈၵဵပ်းၵႂႃႇၸႂ်ႉပဵၼ်ၽွၼ်းလီ ၸင်ႇၵွႆႈဢဝ်ၶၢဝ်းယၢမ်းသုၼ်ႇတူဝ်ႁေမႃးလၢတ်ႈ။ ၶၢဝ်းယၢမ်းၼႆႉ မီးၵႃႈၶၼ်လိူဝ်ငိုၼ်းၶမ်း။ ငိုၼ်းၶမ်းၼႆႉ ႁႃငၢႆႈၵႄႈ၊ ၶၢဝ်းယၢမ်းၼႆႉသမ်ႉ ၵႃႈၶၼ်ယႂ်ႇၼႃႇ။ ဢမ်ႇၸႂ်ႈဝႃႈ တေမီးၽႂ်ဢဝ်ၶၢဝ်းယၢမ်းသုၼ်ႇတူဝ်ႁေ မႃးပၼ်လၢႆလၢႆၸိူင်ႉၼႆ။ ၵူၼ်းၼုင်ႈၼမ် တဵမ်ဝၢၼ်ႈတဵမ်မိူင်း ႁႂ်ႈပေႃးၸႂ်ႉၶၢဝ်းယၢမ်းသုၼ်ႇတူဝ်ႁေ မႃးပၼ်ပိူၼ်ႈလၢႆလၢႆၼႆႉ မီးၵႄႇၼႃႇ။ ၶၢဝ်းယၢမ်း ၵႃႈၶၼ်ယႂ်ႇလိူဝ်ငိုၼ်းၶမ်း။ ပေႃးဢမ်ႇမီးၶၢဝ်းယၢမ်း ဢမ်ႇၸၢင်ႈႁဵတ်းႁိုဝ်လႆႈ။ ငိုၼ်းၶမ်းၼႆႉ ယူႇလႂ်ၵေႃႈ မၼ်းၵေႃႈမႃးၸူးႁဝ်းၵူၺ်း။ ငိုၼ်းၶမ်းၼႆႉ ႁႃငၢႆႈၼႃႇ။ ၵူၺ်းၵႃႈ ၶၢဝ်းယၢမ်းတူဝ်တၼ်းၼႆႉ ပေႃးဢမ်ႇတင်ႈၸႂ်တႄႉတႄႉတႄႉ ဢမ်ႇမီးပၼ်ၵၼ်လႆႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၵဵပ်းၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီ ႁႂ်ႈလႆႈၽွၼ်းလီ ႁႂ်ႈပဵၼ်ၽွၼ်းလီမႃး ပုၼ်ႈသုၼ်ႇတူဝ်ၸဝ်ႈၵဝ်ႇသေၵမ်း။ မႂ်ႇသုင်ၶႃႈ ၶဝ်ႈလွင်ႈၶဝ်ႈတၢင်းဢဝ်ၶႃႈ။ ၶဝ်ႈလွင်ႈတၢင်းဢဝ်ၶႃႈ။ ၶေႃႈထီႉၼိုင်ႈ မႂ်ႇသုင်။ ယွၼ်းမႂ်ႇသုင် ၶေႃႈထီႉၼိုင်ႈ ယွၼ်းႁႂ်ႈမီးတူဝ်ၸႂ်ၵတ်းယဵၼ် သိူဝ်းသႃႇ ႁႂ်ႈမီး မင်ႇၵလႃႇလီ မင်ႇၵလႃႇမျၢတ်ႈ မီးဢူႈမီးၽုင်း မီးပႃႇရမီႇ မီးဢမ်းၼၢတ်ႈ သိုဝ်ႈၽႂ်တၼ်းမၼ်းသေၵမ်း။ ယွၼ်းႁႂ်ႈ ၵၢၼ်မၢၵ်ႈမီးလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵၢၼ်ငၢၼ်းၵၢၼ်ငိုၼ်း ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း။ ၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ယွၼ်းႁႂ်ႈ ယူႇလီ မီးႁႅင်း တူဝ်ၶိင်း ၵႅၼ်ႇၶႅင်သေၵမ်းၶႃႈ။ ဢၼ်ၼႆႉ ပေႃးဝႃႈၵူၼ်းထဝ်ႈထွမ်ႇၵေႃႈတႅမ်ႈဝႆႉ ဢဝ်ႁေႃးပၼ်လုၵ်ႈပၼ်လၢၼ်ၵေႃႈ ပဵၼ်ၶေႃႈၵႂၢမ်းႁေႃးလုၵ်ႈလၢၼ် လုမ်ႈၾႃႉၶဝ်ၸႂ်ႉၵၼ်ၶႃႈ။ ၵမ်ႇၽႃႇၶဝ်ၸႂ်ႉၵၼ်ၶႃႈၼေႃႈ။ ၵမ်းၶႃႈၼႃႈ။ ယွၼ်းဢၶႂၢင်ႉၵမ်းၼိုင်ႈၼေႃႈ။ ယွၼ်းဢၶႂၢင်ႉၵမ်း။ မီးပီႈၼွင်ႉမႃးသိုဝ်ႉၶူဝ်းၶႃႈ။ ယွၼ်းဢၶႂၢင်ႉၵမ်း။ ဢဝ်ၼမ်ၼမ် ဢဝ်ၼမ်ၼမ်။ ဢၼ်ၼႆႉဝႆႉ 50 ဢၼ်ၼႆႉဝႆႉ 100 ၼေႃႈ။ 300 400 500 550။ ပႅၵ်ႉၵတိင်ႇဢၼ်ယႂ်ႇမီးၼႃႇ ဝႆႉ 40 ဝၢတ်ႇၼႃႇ ပေႃးပီႈၼွင်ႉထၢမ်ၼႃႇ။ ဢေႃႈ ဝၼ်းၼၼ်ႉ မိူဝ်ႈမႃး မိူဝ်ႈတီႈၼႆႈၼႃႇ။ ဢေႃႈ 550။ 600 700 800 900 10 ဢဝ်ပႃး။ သိုပ်ႇ ထွမ်ႇတူၺ်းသဵင်ႁႂ်ႈၵွၼ်ႇ။ တွင်းလႆႈယိၼ်းႁိုဝ်ၼႆ လၢတ်ႈတူဝ်ၼႆႉ ထွမ်ႇတူၺ်းသဵင်ၵမ်းၶႃႈၼႃႈ။ တႅမ်ႈဝႆႉၶႃႈၼေႃႈ၊ ပေႃးတႅမ်ႈဝႆႉ ဢဝ်ႁေႃးပၼ်လုၵ်ႈလၢၼ်ၶႃႈ။ ပဵၼ်ၵႂၢမ်းတႄႉၵႂၢမ်းဝႃႈ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပဵၼ်မႁႃႇဢမ်းၼၢတ်ႈ ပိူၼ်ႈဢဝ်ႁေႃးပၼ်လုၵ်ႈပၼ်လၢၼ်ၶႃႈ။ ပိူၼ်ႈပၼ်ၽွၼ်းၵၼ်ၶႃႈၼေႃႈ။ ၵမ်းၶႃႈ ထွမ်ႇတူၺ်းသဵင်ၵမ်း တွင်းယိၼ်းယိၼ်း။ ပဵၼ်ၵူၼ်းတေႃႇတူဝ်ၶႃႈ။ တမ်းယိၼ်းသဵင်ၶႃႈလႃႇၼႆႉ။ ယိၼ်းယူႇၶႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ၸွင်ႇယိၼ်းသဵင်ၶႃႈ။ မၢင်ပွၵ်ႈၵေႃႈ လၢတ်ႈၵႂႃႇႁိုင်ႁိုင်ဢႃႈ ဢမ်ႇယိၼ်းသဵင်ၼႃႇ။ ဢမ်ႇယိၼ်းသဵင်။ သဵင်ဢမ်ႇလႆႈယိၼ်း။ တမ်းယိၼ်းသဵင်ၵႃႈလႃႇၼႆႉ။ ယိၼ်းယူႇၶႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ၸွင်ႇယိၼ်းသဵင်ၶႃႈ။ ယိၼ်းၶႃႈဢေႃႈ ယိၼ်းၶႃႈဢေႃႈ။ ယိၼ်းဢေႃႈၶႃႈၼေႃႈ။ လႆႈယိၼ်းလီယူႇၶႃႈ။ ဢေႃႈ ယိၼ်းၸူမ်းၶႃႈ။ မီးပီႈၼွင်ႉတႅမ်ႈၶဝ်ႈမႃးၶႃႈ လႆႈယိၼ်းယူႇၶႃႈ။ ပေႃးလႆႈယိၼ်းၵေႃႈ တေသိုပ်ႇႁေႃးၶႃႈၼေႃႈ။ တေသိုပ်ႇႁေႃး လွင်ႈတၢင်းၶႅမ်ႉၶႅမ်ႉ တေသိုပ်ႇႁေႃးၶႃႈ။ တႅမ်ႈဝႆႉၶႃႈၼေႃႈ။ မၼ်းပဵၼ်ၶေႃႈၵႂၢမ်းလီၼႃႇ ၼႂ်းၵမ်ႇၽႃႇ ဢၼ်ပိူၼ်ႈမွပ်ႈပၼ်ၵၼ်ၼႃႇ ပိူၼ်ႈယိုၼ်ႈပၼ်ၵၼ်ၼႃႇ။ ပေႃးမီးၵူၼ်းယိုၼ်ႈပၼ်ၼမ်ၼမ်ၼႆ ၵူၼ်းၼႆႉတေၶိုၼ်ႈယႂ်ႇၵူႈၶိူဝ်း။ ၵူၼ်းၶိူဝ်းလႂ်ၵေႃႈ ၶႂ်ႈႁႂ်ႈၶိူဝ်းၸဝ်ႈၵဝ်ႇ မီးတၢင်းႁူႉၼမ် ၵေႃႈယူႇတီႈၵူၼ်းၼႂ်းၶိူဝ်းၸဝ်ႈၵဝ်ႇ ၶိုၼ်းၸွႆႈၶိူဝ်းၸဝ်ႈၵဝ်ႇ ပူၵ်းပွင်ၶိူဝ်းၸဝ်ႈၵဝ်ႇလႆႈ ၼမ်ၵႃႈႁိုဝ်လီၵႃႈၼၼ်ႉၼႃႇ။ ပေႃးဝႃႈ မၼ်းမိူၼ်ၼင်ႇႁဝ်းၵိၼ်ၽၵ်း ၽၵ်းၼႆႉ ပေႃးမီးမီႇလဵဝ်ၵေႃႈ ႁဝ်းၵေႃႈႁူႉဢရသႃႇမီႇလဵဝ်ၵူၺ်း။ ပေႃးႁဝ်းမီးၽၵ်းသၢမ်မီႇ ႁဝ်းၵေႃႈလႆႈႁူႉဢရသႃႇသၢမ်မီႇ။ ပေႃးမီးၽၵ်းႁႃႈမီႇ ၽၵ်းၸဵတ်းမီႇ ၽၵ်းၵဝ်ႈမီႇ ပေႃးၼႆ ဢရသႃႇႁဝ်းၵေႃႈႁူႉလၢႆမဵဝ်း။ မိူၼ်ၼင်ႇႁဝ်းၵိၼ်ၽၵ်း ႁဝ်းၵိၼ်ၶဝ်ႈၵိၼ်ၽၵ်း ဢရသႃႇမၼ်း ႁဝ်းတေလႆႈႁူႉလၢႆမဵဝ်း။ ၽၵ်းမဵဝ်းၼႆႉၵေႃႈ ႁဝ်းယၢမ်ႈၵိၼ်ဢႃႈ၊ ၽၵ်းမဵဝ်းၼႆႉၵေႃႈ ႁဝ်းယၢမ်ႈၵိၼ်ဢႃႈ၊ ၽၵ်းမဵဝ်းၼႆႉၵေႃႈ ႁဝ်းယၢမ်ႈၵိၼ်ဢႃႈၼႆ ႁဝ်းလႆႈႁူႉဢရသႃႇမၼ်း။ တၢင်းႁူႉဢၼ်လၢႆလၢႆမဵဝ်း တၢင်းႁူႉဢၼ်လၢၵ်ႇလၢႆ လၢႆပိူင်လၢႆလွင်ႈၼႆႉၵေႃႈ ပေႃးမီးၵူၼ်းႁၵ်ႉၸိူဝ်ႉၶိူဝ်း ဢွၵ်ႇမႃးလၢတ်ႈၼမ်ၼမ်ၼႆႉ ပိူၼ်ႈၵေႃႈလႆႈယိၼ်းၼႃႇ၊ ပိူၼ်ႈၵေႃႈလႆႈယိၼ်း။ ပေႃးပိူၼ်ႈလႆႈယိၼ်းယဝ်ႉၼႆ မၼ်းမိူၼ်ၼင်ႇႁဝ်းလႆႈၵိၼ်ၽၵ်းၼၼ်ႉၼႃႇ ဢရသႃႇမိူၼ်ႁိုဝ်ႁဝ်းၵေႃႈႁူႉဢႃႉၼေႃႈ။ ဢေႃႈၶႃႈ ဢႃႇလူဝ်ႇ ဢႃႇလူဝ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းပေႃးသြႃႇတိုၵ်ႉထၢႆႇထွတ်ႈသူတ်း ၵမ်းတေထူဝ်းႁႃၶိုၼ်းၼႃႇ 846 ၶႃႈ။ ဢေႃႈၶႃႈ ပေႃးဝႃႈ ပေႃးၶႂ်ႈႁႂ်ႈ ၶိူဝ်းၸဝ်ႈၵဝ်ႇၶိုၼ်ႈယႂ်ႇၵေႃႈ လူဝ်ႇထွမ်ႇၼမ်ၼမ် လူဝ်ႇလဵပ်ႈႁဵၼ်းၼမ်ၼမ် လူဝ်ႇႁႃတၢင်းႁူႉၼမ်ၼမ် ႁႄႉၵေႃႈ ဢဝ်တၢင်းႁူႉပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇၼၼ်ႉ မႃးတၢင်ႇလၢတ်ႈၼမ်ၼမ်။ ႁဝ်းၵႂႃႇပိၼ်ႇဢဝ်ၽႃႇသႃႇ မၢင်ၵေႃႉၵေႃႈ ႁူႉလိၵ်ႈၶႄႇ ႁူႉၵႂၢမ်းၶႄႇ ႁဝ်းၵေႃႈပိၼ်ႇၽႃႇသႃႇၶႄႇ ၵႂၢမ်းၶႄႇမႃးပဵၼ်ၵႂၢမ်းတႆး။ မၢင်ၵေႃႉၵေႃႈ ႁူႉဢင်းၵိတ်ႉ ႁဝ်းၵေႃႈပိၼ်ႇဢဝ် တၢင်းႁူႉဢင်းၵိတ်ႉ လိၵ်ႈဢင်းၵိတ်ႉ ပိၼ်ႇဢဝ်ၵႂၢမ်းဢင်းၵိတ်ႉ မႃးပဵၼ်ၵႂၢမ်းတႆး။ မၢင်ၵေႃႉၵေႃႈ ႁူႉၵႂၢမ်းထႆး ပိၼ်ႇဢဝ်ၵႂၢမ်းထႆး ပိၼ်ႇဢဝ်လိၵ်ႈထႆး မႃးပဵၼ်ၵႂၢမ်းတႆး မႃးပဵၼ်လိၵ်ႈတႆး ႁႂ်ႈၶိုၼ်းလၢတ်ႈၼႄၵၼ်။ ၸိူင်ႉၼႆ ၸင်ႇၸိူဝ်ႉၶိူဝ်းတေၶိုၼ်ႈယႂ်ႇ ၸိူဝ်ႉၸၢတ်ႈႁဝ်းတေၶိုၼ်ႈယႂ်ႇ။ ပေႃးႁဝ်းဢဝ်တၢင်းႁူႉၵဝ်ႇၵဝ်ႇႁဝ်း ႁႄႉၵေႃႈၶိုၼ်းလၢတ်ႈ မၼ်းမိူၼ်ၸိူင်ႉၼင်ႇ ဢဝ်ၶဝ်ႈမိူဝ်ႈဝႃး မႃးၼိုင်ႈသႂ်ႇၼႂ်းႁႆ ႁႄႉၶိုၼ်းၸူးၵၼ်ၵိၼ် မၼ်းမိူၼ်ၼၼ်။ ပေႃးႁဝ်းဢဝ်တၢင်းႁူႉမႂ်ႇမႂ်ႇ ၼွၵ်ႈၸိူဝ်ႉၶိူဝ်း ၼွၵ်ႈၸိူဝ်ႉၸၢတ်ႈ ဢၼ်ပိူၼ်ႈၶိုၼ်ႈယႂ်ႇလိူဝ်ႁဝ်း ႁႄႉဢဝ်မႃးတၢင်ႇလၢတ်ႈ မၼ်းမိူၼ်ၼင်ႇႁဝ်းႁုင်ၶဝ်ႈမႂ်ႇ ႁႄႉလဵင်ႉၵၼ်ၵူႈဝၼ်း ၶဝ်ႈမႂ်ႇၽၵ်းမႂ်ႇ ပဵၼ်ၸိူင်ႉၼၼ်ၶႃႈ။ ၶႃႈတေသိုပ်ႇဢၢၼ်ႇၼႃႇၶႃႈ။ ပေႃးတေဢုပ်ႇၼမ် တေသဵင်ႈၶၢဝ်းယၢမ်းလၢႆလၢႆ။ ပေႃးတေဢုပ်ႇၼႄၵၼ်ၵေႃႈ ၼမ်ၼႃႇ ဢၼ်တေဢုပ်ႇ။ ၵူၺ်းၵႃႈ ၶႃႈတေဢၢၼ်ႇ လွင်ႈတၢင်းဢၼ်ၶႃႈႁၢင်ႈႁႅၼ်းဝႆႉ။ ၶေႃႈထီႉၼိုင်ႈ ၶေႃႈထီႉသွင် ၶႃႈဢၢၼ်ႇၵႂႃႇမိူဝ်ႈၵႆႈဢႃႉ။ ပေႃးၽႂ်ဢမ်ႇတၼ်းထွမ်ႇၵေႃႈ ၶိုၼ်းၵႂႃႇတၢင်းလင် ၵႂႃႇထွမ်ႇတူၺ်းတၢင်းလင်ဢဝ်လႃႈၼႃႇ။ ၶေႃႈထီႉသၢမ် ၶေႃႈထီႉသၢမ် ယွၼ်းသူးႁႂ်ႈ ဢႃႇယုယိုၼ်းယၢဝ်း၊ ယွၼ်းသူးႁႂ်ႈ ၵၢၼ်မၢၵ်ႈမီးလီလီ၊ ယွၼ်းသူးႁႂ်ႈ လႆႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း။ ၶေႃႈထီႉသီႇ ယွၼ်းႁႂ်ႈမီး မင်ႇၵလႃႇလီ မင်ႇၵလႃႇမျၢတ်ႈ၊ ယွၼ်းႁႂ်ႈမီးဢူမီးၽုင်း၊ ယွၼ်းႁႂ်ႈမီးပႃႇရမီႇ မီးဢမ်ႇၼၢတ်ႈ၊ ယွၼ်းႁႂ်ႈမီးၸိုဝ်ႈသဵင်လီ၊ ယွၼ်းႁႂ်ႈၽၢႆႇၵႃႉၶၢႆၵႃႉမျၢတ်ႈ လႆႈဢမျၢတ်ႈၼမ် ၼမ်လီ ၼမ်လိူဝ်တိူဝ်းတွၼ်းသေၵမ်း။ ၶေႃႈထီႉႁႃႈ ၶေႃႈထီႉႁႃႈ ယွၼ်းႁႂ်ႈလွတ်ႈၽေးသေၵမ်း၊ ယွၼ်းႁႂ်ႈတင်းပီ လႆႈလွတ်ႈၽေးသေၵမ်း။ ၶေႃႈထီႉႁူၵ်း ယွၼ်းႁႂ်ႈၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈၵူႈလွင်ႈ ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း။ ၶေႃႈထီႉၸဵတ်း ယွၼ်းႁႂ်ႈမီးၵၢမ်ႇလီ ၵျူဝ်ႇလီ လၢပ်ႈလီ ၶဝ်ႈမႃးသေၵမ်း။ ယွၼ်းႁႂ်ႈလၢပ်ႈလီ ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း။ ယွၼ်းႁႂ်ႈမီးငိုၼ်းမီးၶမ်း ၶဝ်ႈမႃးတဵမ်ႁေႃတဵမ်ႁိူၼ်းသေၵမ်း။ ယွၼ်းႁႂ်ႈမီးၶဝ်ႈၼမ်ႉတၢင်းၵိၼ် တဵမ်ႁေႃတဵမ်ႁိူၼ်းသေၵမ်း။ ၶေႃႈထီႉပႅတ်ႇ ယွၼ်းႁႂ်ႈၵၢၼ်မၢၵ်ႈမီးလီ၊ ယွၼ်းႁႂ်ႈပၢႆးယူႇလီၶႅမ်ႉ ယူႇလီၵႅၼ်ႇၶႅင် မီးဢဵၼ်မီးႁႅင်း ယူႇလီပီးသၢၼ်းတဵမ်ထူၼ်ႈသေၵမ်း။ ယွၼ်းႁႂ်ႈဢႃႇယုယိုၼ်းယၢဝ်းသေၵမ်း။ ၶေႃႈထီႉၵဝ်ႈ ယွၼ်းႁႂ်ႈလၢပ်ႈလီ ယွၼ်းႁႂ်ႈလႆႈလၢပ်ႈလီ၊ ယွၼ်းႁႂ်ႈၵၢမ်ႇလီလၢပ်ႈလီ လႆႈလီ ပဵင်းဢူၵ်းပဵင်းၸႂ်သေၵမ်း။ ယွၼ်းသင်ၵေႃႈ ႁႂ်ႈလႆႈၼၼ်ႉသေၵမ်း။ မီးတၢင်းလူဝ်ႇသင်ၵေႃႈ ႁႂ်ႈတၢင်းလူဝ်ႇတဵမ်ထူၼ်ႈသေၵမ်း။ တၢင်းလူဝ်ႇဢၼ်မုင်ႈမွင်းလႄႈယွၼ်းသူးၼၼ်ႉ ႁႂ်ႈပျေႉၸုင်ႇတဵမ်ထူၼ်ႈသေၵမ်း။ ၶေႃႈထီႉ 10 ယွၼ်းႁႂ်ႈၵၢၼ်ၵႃႉၶၢႆလီသေၵမ်း၊ ယွၼ်းႁႂ်ႈၵႃႉမျၢတ်ႈၶၢႆမၢၼ်သေၵမ်း၊ ယွၼ်းႁႂ်ႈၶၢႆသင်ၵေႃႈ မီးဢမျၢတ်ႈဢတူဝ်းသေၵမ်း။ ၶေႃႈထီႉ 11 လူင်းဢလၢင်းမဵဝ်းလႂ်ၵေႃႈ ႁႂ်ႈမျၢတ်ႈၵူႈမဵဝ်းသေၵမ်း။ လူင်းဢလၢင်းႁဵတ်းတၢင်းၵႃႉသင်ၵေႃႈ ႁႂ်ႈၵႃႉၶၢႆလီ ႁႂ်ႈၶၢႆလီ မီးဢမျၢတ်ႈဢတူဝ်းၵူႈမဵဝ်းသေၵမ်း။ ၶေႃႈထီႉ 12 ႁႂ်ႈမီးတၢင်းသိူဝ်းၸႂ်သေၵမ်း။ တၢင်းလူဝ်ႇၼႂ်းၸႂ်လူဝ်ႇၼၼ်ႉ ႁႂ်ႈလႆႈပျေႉၸုင်ႇတဵမ်ထူၼ်ႈသေၵမ်း။ ၼင်ႇၵႃႈၶႃႈတင်ႈၸႂ်ဝႆႉႁိုင်ယဝ်ႉ ပီၼႆႉႁႂ်ႈတဵမ်ထူၼ်ႈသေၵမ်း။ ၼႂ်းၵႃႈၼႃႈတၢင်းလူဝ်ႇၶႃႈ ႁႂ်ႈပဵင်းဢူၵ်းပဵင်းၸႂ်သေၵမ်း။ ၶေႃႈထီႉ 13 ယွၼ်းလႆႈႁူပ်ႉၺႃး လွင်ႈလီလွင်ႈငၢမ်းသေၵမ်းၶႃႈ။ လၢတ်ႈသင် ဢုပ်ႇသင် ႁဵတ်းသင်ၵေႃႈ ယွၼ်းႁႂ်ႈႁူပ်ႉၺႃးပဵၼ်လွင်ႈလီငၢမ်းသေၵမ်းၶႃႈ။ ၶေႃႈထီႉ 14 ၵူႈဝၼ်းၵူႈဝၼ်း ၶႃႈယွၼ်းႁႂ်ႈမီးငိုၼ်းၶဝ်ႈမႃး ၵူႈဝၼ်းၵူႈဝၼ်းသေၵမ်းၶႃႈ။ ၶေႃႈထီႉ 15 ယွၼ်းပဵၼ်ၵူၼ်းမီးၼမ် ငိုၼ်းတဵမ်ႁိူၼ်း ၶမ်းတဵမ်ႁိူၼ်း ၸႂ်ႉၸၢႆႇၵိၼ်လႄႈ ၸၢႆႇဢမ်ႇသဵင်ႈလႆႈၼၼ်ႉသေၵမ်း၊ ၵိၼ်ဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈၼၼ်ႉသေၵမ်း။ ၶေႃႈထီႉ 16 ယွၼ်းႁႂ်ႈၼႃႈၵၢၼ်လီ၊ ယွၼ်းႁႂ်ႈၼႃႈၵၢၼ်ၶိုၼ်ႈယႂ်ႇ၊ ယွၼ်းႁႂ်ႈၼႃႈၵၢၼ်တွၼ်းတူဝ်း တူဝ်းတွၼ်း ဢၼ်လီသေၵမ်း။ ၶေႃႈထီႉ 17 ယွၼ်းလႆႈမၢၵ်ႈမီး၊ ယွၼ်းႁႂ်ႈတၢင်းလူဝ်ႇ ပျေႉၸုင်ႇ ပဵင်းဢူၵ်းပဵင်းၸႂ် တဵမ်ထူၼ်ႈလီသေၵမ်း။ ၶေႃႈထီႉ 18 ယွၼ်းႁႂ်ႈမီးဢႃႇယုယိုၼ်းယၢဝ်းလီသေၵမ်း။ ၶေႃႈထီႉ 19 ယွၼ်းႁႂ်ႈၵၢၼ်ႁဵၼ်းႁူႉ ပိင်ႇၺႃႇတၢင်းမေႃ ႁႂ်ႈတူဝ်းတွၼ်း ႁႂ်ႈလႆႈတွၼ်းတူဝ်း လီငၢမ်းသေၵမ်း။ ၶေႃႈထီႉ 20 ယွၼ်းႁႂ်ႈမီးတၢင်းႁၵ်ႉလီ၊ ယွၼ်းႁႂ်ႈၼႃႈႁိူၼ်းမူၼ်းလီ၊ ယွၼ်းႁႂ်ႈမေႃႁၵ်ႉၵၼ် ၼႂ်းၵၢၼ်တၢင်းႁၵ်ႉ ၼႃႈႁိူၼ်းမူၼ်းလီသေၵမ်း။ ၶေႃႈထီႉ 21 ယွၼ်းႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇလီသေၵမ်း။ ၶေႃႈထီႉ 22 ယွၼ်းႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်၊ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ၊ မႂ်ႇသုင်ယဝ်ႉ ႁႂ်ႈမႂ်ႇသုင်ထႅင်ႈ၊ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈသေၵမ်း။ ၶေႃႈထီႉ 23 ယွၼ်းႁႂ်ႈငၢႆႈၵူႈမဵဝ်းသေၵမ်း၊ ယွၼ်းႁႂ်ႈမီးသဵၼ်ႈတၢင်းငၢႆႈငၢႆႈလီသေၵမ်း။ ၶေႃႈထီႉ 24 ယွၼ်းႁႂ်ႈတၢင်းပီ ၵႂႃႇလႂ်ၵေႃႈ ႁႂ်ႈလွတ်ႈၽေးသေၵမ်း၊ ယူႇလႂ်ၵေႃႈ ယွၼ်းႁႂ်ႈလွတ်ႈၽေးသေၵမ်း။ ၶေႃႈထီႉ 25 ယွၼ်းႁႂ်ႈမီးလွင်ႈငၢႆႈ ၵူႈလွင်ႈလွင်ႈသေၵမ်း၊ ယွၼ်းႁႂ်ႈပၢႆးယူႇလီၶႅမ်ႉ၊ ယွၼ်းႁႂ်ႈယူႇလီမီးငိုၼ်းသေၵမ်း။ ၶေႃႈထီႉ 26 ယွၼ်းႁႂ်ႈမီးတၢင်းသိူဝ်းၸႂ်၊ ယွၼ်းႁႂ်ႈၼႃႈၵၢၼ်လီ၊ မီးမင်ႇၵလႃႇလီ မင်ႇၵလႃႇမျၢတ်ႈ၊ မီးဢူႈမီးၽုင်း၊ မီးၸိုဝ်ႈသဵင်လီ၊ မီးၽုင်းတၼ်းၶူဝ်းႁႅင်း၊ မီးပႃႇရမီႇ မီးဢမ်ႇၼၢတ်ႈတဵမ်ထူၼ်ႈသေၵမ်း။ ၶေႃႈထီႉ 27 ယွၼ်းႁႂ်ႈၵၢင်ၸႂ် ဢလူဝ်ႇသၼ်ႇတ ပျေႉဝပျေႉၸုင်ႇ တဵမ်ထူၼ်ႈ မိူၼ်ဢူၵ်းမိူၼ်ၸႂ်သေၵမ်း။ ၶေႃႈထီႉ 28 ယွၼ်းႁႂ်ႈမၢၵ်ႈမီး ၵူႈပီ ၵူႈလိူၼ် ၵူႈဝၼ်း ၵူႈယၢမ်းသေၵမ်း။ ယွၼ်းႁႂ်ႈၵၢၼ်မၢၵ်ႈမီး တင်းပီတူဝ်း တင်းလိူၼ်တူဝ်း ၵူႈဝၼ်းတူဝ်းတွၼ်းသေၵမ်း။ ၶေႃႈထီႉ 29 ယွၼ်းႁႂ်ႈၵိၼ်ဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ ၼၼ်ႉသေၵမ်း။ ဢၼ်ယႂ်ႇတႄႉပႆႇမႃးၶႃႈ၊ ဢၼ်လဵၵ်ႉတႄႉမႃး ထႅင်ႈ 2-3 ဝၼ်းမႃးၶႃႈ။ ၶေႃႈထီႉ 30 ယွၼ်းႁႂ်ႈမီးဢဵၼ်မီးႁႅင်း ႁႅင်းတူဝ်ႁႅင်းၸႂ် ႁႅင်းငိုၼ်းႁႅင်းၶမ်း ႁႅင်းပိင်ႇၺႃႇ တဵမ်ထူၼ်ႈသေၵမ်း။ ၶေႃႈထီႉ 31 ယွၼ်းႁႂ်ႈၵၢၼ်ငၢၼ်းငၢႆႈလီ ၵၢၼ်ငိုၼ်းလီ ၵၢၼ်ၵႃႉၶၢႆလီ လၢပ်ႈလီတႃႇသေႇသေၵမ်း။ ၶေႃႈထီႉ 32 ယွၼ်းႁႂ်ႈမီးလွင်ႈႁၵ်ႉ လွင်ႈႁၵ်ႉၵၼ်လီ လွင်ႈယိၼ်းလီႁူမ်ၸူမ်း မဵတ်ႉတႃႇ မေႃၸွႆႈထႅမ် ၵရုၼႃႇ မေႃဢဵတ်းလူ မုတိတႃႇ မေႃႁူမ်ၸူမ်း ဢုပဵၵ်ႉၶႃႇ ဝႆႉၸႂ်ၽႃႇၵၢင်ဝၢင်းၶိုင်ႈ မီးလွင်ႈလီ လႄႈ မီးတၢင်းႁူမ်ၸူမ်းသိူဝ်း လွင်ႈမၢၵ်ႈမီး လွင်ႈၵၢၼ်ငၢၼ်း ၵၢၼ်ငိုၼ်း လႆႈလီပဵင်းဢူၵ်းပဵင်းၸႂ် ၼၼ်ႉၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ၶေႃႈၵႂၢမ်းၸိူဝ်းၼႆႉ ဢဝ်တႅင်ႇပဵၼ်ၵႂၢမ်းလဵတ်းတိင်ႇ။ ၵူၼ်းဢၼ်မေႃတွႆႇတိင်ႇၵေႃႈ ဢဝ်တႅင်ႇပဵၼ်ၶေႃႈၵႂၢမ်းလဵတ်းတိင်ႇ 32 ၶေႃႈလႆႈၶႃႈ။ ၵူၼ်းဢၼ်ၼႆႉ ဢဝ်ပိၼ်ႇပဵၼ်ၵႂၢမ်းဢင်းၵိတ်ႉၵေႃႈလႆႈ ပိၼ်ႇပဵၼ်ၵႂၢမ်းထႆးၵေႃႈလႆႈ ၵႂၢမ်းၽႂ်ၵႂၢမ်းမၼ်းလႆႈၵူႈၶိူဝ်းၶႃႈ။ ပဵၼ်ၶေႃႈၵႂၢမ်း ၼႂ်းၵမ်ႇၽႃႇၸၼ်ႉမႁႃႇဢမ်းၼၢတ်ႈ ပၼ်ၽွၼ်းၵၼ်ၶႃႈ သူးတွင်းပၼ်ၵၼ်ၶႃႈ။ ပေႃးဝႃႈ ၵေႃႉလႂ် ၽႂ်ဢဝ်ၵႂႃႇၸႂ်ႉတိုဝ်းၵေႃႈ တေၵိူတ်ႇၽွၼ်းလီ တေလႆႈၽွၼ်းလီၶိုၼ်ႈမႃးၶႃႈ။ ၵူၼ်းႁဝ်းၶႃႈ ယႃႇပေမီးၸႂ်ပႅင်းၸင်း။ ၵၢၼ်မီးၸႂ်ပႅင်းၸင်းၼႆႉ မၼ်းၵိူတ်ႇၽွၼ်းလီၶႃႈ။ မၼ်းလႆႈၽွၼ်းလီၶႃႈ ပႅင်းၸင်းၵၼ်ၼႆႉ။ ပဵၼ်သင်မႃးၵေႃႈ ပဵၼ်ၵႂႃႇယဝ်ႉ မၼ်းဢဝ်ၶိုၼ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်မဵဝ်းမၢင်လွင်ႈၵေႃႈ ၸႂ်ႉတြႃး ယူႇၵၢင်ၵၢင် ဢမ်ႇပဵၼ်ၸႂ်ၽႂ်လႂ်ၼႆႉ ႁဝ်းၵေႃႈတေလႆႈတၢင်းၶိုၼ်ႈယႂ်ႇ ႁဝ်းၵေႃႈတေလႆႈတၢင်းၸႂ်ၵျေႃႇၶႃႈ။ ပေႃးႁဝ်းပႅင်းၸင်းပေႃးၼႆ ႁဝ်းတေဝႃႈ ဢိူဝ်ႈ ၶဝ်ယၢမ်ႈပေႉၵိၼ်ႁဝ်းလူင်ၼႆ။ ပေႃးႁဝ်းပႅင်းၸင်းၸိူင်ႉၼၼ် ၶေႃႈၵႂၢမ်းလီဢၼ်ပိူၼ်ႈသွၼ်ၼၼ်ႉ ႁဝ်းၵေႃႈဢမ်ႇယွမ်းဢဝ်မႃးၸႂ်ႉပဵၼ်ၽွၼ်းလီပေႃးၼႆ မၼ်းၵေႃႈဢမ်ႇၵိူတ်ႇၽွၼ်းလီၶႃႈ။ ပေႃးႁဝ်းဢမ်ႇမီးၸႂ်ပႅင်းၸင်းၽႂ်လႂ်တႄႉ သင်ဝႃႈႁဝ်းႁၼ်ပိူၼ်ႈၶိုၼ်ႈယႂ်ႇယဝ်ႉၼႆၵေႃႈ ႁဝ်းၵေႃႈဝႃႈ ဢဝ်လွင်ႈၶိုၼ်ႈယႂ်ႇပိူၼ်ႈမႃးပဵၼ်လွင်ႈၶိုၼ်ႈယႂ်ႇႁဝ်း၊ ဢဝ်ပိင်ႇၺႃႇပိူၼ်ႈမႃးပဵၼ်ပိင်ႇၺႃႇႁဝ်း၊ ဢဝ်ၼမ်ႉၵတ်ႉပိူၼ်ႈ ဢၼ်ပိူၼ်ႈပူၵ်းပွင်ယဝ်ႉ ထတ်းသၢင်ယဝ်ႉ မႃးပဵၼ်ၶွင်ႁဝ်းပေႃးၼႆ ႁဝ်းၵေႃႈတေၶိုၼ်ႈယႂ်ႇမိူၼ်ၶဝ်၊ ႁဝ်းတေၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်ၼၼ်ႉၶႃႈဢေႃႈ။ ၼၼ်ႉၵေႃႈ ပဵၼ်ၶေႃႈၵႂၢမ်းမင်ႇၵလႃႇလီၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ထွမ်ႇယဝ်ႉ ငိၼ်းယဝ်ႉၼႆၵေႃႈ တႅမ်ႈဝႆႉ မၢႆဝႆႉ ၵေႃႈ ဢဝ်ႁေႃးပၼ်လုၵ်ႈလၢၼ် ၵေႃႈလုၵ်ႈလၢၼ်ႁဝ်း တေ မီးတၢင်းၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵႂၢမ်းဢၼ်ၼႆႉ ဢဝ်ႁေႃးယူဝ်းယူဝ်းၵေႃႈလႆႈ၊ ဢဝ်ႁွင်ႉၵႂၢမ်းတွႆႇတိင်ႇႁေႁွင်ႉၵေႃႈလႆႈ။ မၼ်းပဵၼ်လွၼ်ႉမွၼ်း ၵႂၢမ်းပၼ်ၽွၼ်းၶႃႈ၊ လွၼ်ႉမွၼ်း ၵႂၢမ်းပၼ်ၽွၼ်းဢၼ်လီၼႃႇ။ ပုၼ်ႈတႃႇၵူၼ်းႁဝ်းတေလႆႈ ၵေႃႉလႆႈယိၼ်းၵေႃႈ ၵိူတ်ႇၽွၼ်းလီ လႆႈၽွၼ်းလီ၊ ၵေႃႉလႆႈပၼ်ၵေႃႈ ပဵၼ်မင်ႇၵလႃႇလီ လႆႈၽွၼ်းလီ ၵိူတ်ႇၽွၼ်းလီမိူၼ်ၵၼ်။ မၼ်းပဵၼ်ၵႂၢမ်းပၼ်ၽွၼ်း ယွၼ်းသူးပၼ်ၵၼ် လႄႈ မုင်ႈမွင်း တၢင်းၶိုၼ်ႈယႂ်ႇပၼ်ၵၼ် ယိုၼ်ႈမႅင်ႇ ၶေႃႈၵႂၢမ်းမင်ႇၵလႃႇလီ ၶေႃႈၵႂၢမ်းမင်ႇၵလႃႇလီ ပေႃးဝႃႈတႆးႁဝ်း ၵႂၢမ်းတႆးႁဝ်းၼႆႉ ၸႂ်ႉၵႂၢမ်းတႆးယူဝ်းယူဝ်း ၵႂၢမ်းတႆးလူင်ၼႆႉ ၵေႃႈ ပဵၼ်ၶေႃႈၵႂၢမ်းတႆးလူင်ၼႃႇ။ ပေႃးပဵၼ်ၵူၼ်းတၢင်ႇၶိူဝ်းၼႆႉၼႃႇ ၶဝ်တေၸႂ်ႉလေႃးပႃႇလိၼႃႇ ပႃႇလိ။ ပေႃးလေႃးပႃႇလိၼႆႉ ပေႃႈမႄႈပီႈၼွင်ႉတေဢမ်ႇႁူႉတီႈပွင်ႇ မိူၼ်ၼင်ႇမၢၼ်ႈၼၼ်ႉၼႃႇ။ မၢၼ်ႈၼႆႉ ၶဝ်ၸႂ်ႉလေႃးပႃႇလိ မိူၼ်ၼင်ႇထႆး ၶဝ်ၵေႃႈၸႂ်ႉလေႃးပႃႇလိ ၶေႃႈၵႂၢမ်းမၢင်ၶေႃႈၼႃႇ။ တႄႇဝႃႈ ၼႂ်းၵႂၢမ်းတႆးႁဝ်း ၼႂ်းဝေႃးႁႃႇရတႆးႁဝ်း ပေႃးႁဝ်းၸႂ်ႉလေႃးပႃႇလိၼႆ ၶဝ်တေဢမ်ႇႁူႉတီႈပွင်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ပဵၼ်ၵႂၢမ်းတႆး တီႈပဵၼ်ၵႂၢမ်းတႆးႁဝ်း ဢၼ်ႁဝ်းပွင်ႇၵၼ်ၼႃႇ မႃးၽၢၵ်ႇ မႃးတွၼ်ႈ မႃးယိုၼ်ႈပၼ်ၵၼ် တႅမ်ႈဝႆႉၶႃႈ။ တႅမ်ႈဝႆႉႁေၵေႃႈ ဢၢၼ်ႇၵႂႃႇၸိူင်ႉၼႆ ၵူႈပီ ၵူႈပီၼႃႇ။ ပေႃးထိုင်လိူၼ်ၸဵင်ပီမႂ်ႇတႆးႁဝ်းၵေႃႈ ဢဝ်ဢၢၼ်ႇၵႂႃႇၸိူင်ႉၼႆ။ ဢၢၼ်ႇႁဵတ်းၼႆၵေႃႈ ပွင်ႇဝႃႈပၼ်ၽွၼ်းၼေႃႈၶႃႈ။ ပေႃးပဵၼ်ၵူၼ်းမေႃတွႆႇတိင်ႇၵေႃႈ ဢဝ်ႁွင်ႉၵႂၢမ်းဢွၵ်ႇမႃးပဵၼ် 32 ၶေႃႈ ႁဵတ်းၼႆၵေႃႈ ပဵၼ်မင်ႇၵလႃႇလီ ပုၼ်ႈတႃႇႁဝ်းတေလႆႈၶိုၼ်ႈယႂ်ႇမႂ်ႇသုင်။ ပိင်ႇၺႃႇ ဢတ်ႉထရသ 18 ပိူင် ၼႆဝႃႈၼႃႇ။ တၢင်းႁူႉ တၢင်းမေႃ ဢၼ်ႁဝ်းၵေႃႈႁဵၼ်းႁူႉ ဢၼ်ပိူၼ်ႈၶိုၼ်ႈယႂ်ႇ ဢဝ်လွင်ႈလီပိူၼ်ႈမႃးပဵၼ်ၶွင်ႁဝ်းၼႃႇ။ မၼ်းမိူၼ်ႁိုဝ်ၼႃႇ မၼ်းမိူၼ်ၸိူင်ႉတူင်ႈၼႃးၼႃႇ။ တူင်ႈၼႃးၼႆႉ ၼႃးၼႆႉလိၼ်လီၶႃႈၼႃႇ။ ၼႃးၼႆႉလိၼ်လီ ပိူၼ်ႈဢဝ်ၶဝ်ႈၼဵဝ်ၵႂႃႇၽုၵ်ႇ ၵေႃႈဢွၵ်ႇၶဝ်ႈၼဵဝ်၊ ပိူၼ်ႈဢဝ်ၶဝ်ႈႁၢဝ်ႉၵႂႃႇၽုၵ်ႇ ၵေႃႈဢွၵ်ႇၶဝ်ႈႁၢဝ်ႉ၊ ပိူၼ်ႈဢဝ်ၶဝ်ႈသႅင်ၵႂႃႇၽုၵ်ႇ ၵေႃႈဢွၵ်ႇၶဝ်ႈသႅင်။ ပေႃးဝႃႈတီႈၼႃးၼၼ်ႉ လိၼ်မၼ်းလီၼႃႇ၊ တီႈၼႃးၼၼ်ႉ လိၼ်မၼ်းလီ၊ ႁဝ်းၽုၵ်ႇၶဝ်ႈၼဵဝ် ၵေႃႈလႆႈၵိၼ်ၶဝ်ႈၼဵဝ်၊ ႁဝ်းၽုၵ်ႇၶဝ်ႈသႅင် ၵေႃႈလႆႈၵိၼ်ၶဝ်ႈသႅင်၊ ႁဝ်းၽုၵ်ႇၶဝ်ႈသၢင်းႁွမ် ၵေႃႈလႆႈၵိၼ်ၶဝ်ႈသၢင်းႁွမ်၊ ႁဝ်းၽုၵ်ႇၶဝ်ႈႁၢဝ်ႉ ၵေႃႈလႆႈၵိၼ်ၶဝ်ႈႁၢဝ်ႉ၊ ၵွပ်ႈပိူဝ်ႈလိၼ်ၼႃးလီၼႃႇ။ ပေႃးႁဝ်းသမ်ႉဝူၼ်ႉဝႃႈ ၼႃးၼၼ်ႉ ပဵၼ်ၼႃးၶဝ်လူင် ၶႃႈဢမ်ႇၶႂ်ႈလႆႈႁွႆးၼႃးၵဝ်ႇပိူၼ်ႈ၊ ၶႃႈတေၵႂႃႇႁႃတီႈၼႃးမႂ်ႇဢဝ် ပေႃးၼႆ မၼ်းဢမ်ႇၸႂ်ႈဝႃႈႁႃငၢႆႈငၢႆႈၼႃႇ၊ မၼ်းဢမ်ႇၸႂ်ႈလႆႈမႃးငၢႆႈငၢႆႈ။ တီႈလိၼ်ၼႆႉ ႁႂ်ႈလီ ဢၼ်ဝႃႈၼၼ်ႉ မၼ်းမီးမႃးပဵၼ်လၢၼ်ႉလၢၼ်ႉပီဢႃႉ။ ၵွပ်ႈပိူဝ်ႈ ပေႃးၶိင်ႇမႆႈ ၾႆးမႆႈလွႆ ပေႃးၶိင်ႇ ၽိူဝ်မႆႉလူၼ်ႉ ၽိူဝ်မႆႉၵဝ်ႇလူၼ်ႉ ၽိူဝ်မႆႉဢွၵ်ႇ မႂ်ႇသမ်ႉဢွၵ်ႇတႅၼ်း ႁဵတ်းၼႆ မၼ်းပဵၼ်သၽႃႇဝ ၾႆးမႆႈသမ်ႉမီးတဝ်ႈ၊ ပေႃးၽူၼ်မႃး ၽူၼ်သမ်ႉလၢင်ႉဢဝ်တဝ်ႈၼၼ်ႉ လူင်းမႃးဝႆႉၼႂ်းပဵင်း၊ ၼႂ်းပဵင်းတီႈၼၼ်ႈသမ်ႉ ၵူၼ်းၸဝ်ႈၼႃးၼၼ်ႉ ႁဵတ်းၼႃးဝႆႉ။ ပေႃးဝႃႈၼမ်ႉငႂ် ၼမ်ႉၽုၼ်ႇ ၼမ်ႉလွႆၼၼ်ႉ လူင်းမႃးၶဝ်ႈပဵၼ်လၢၼ်ႉလၢၼ်ႉပီ ၸဵမ်မိူဝ်ႈၵူၼ်း ပႆႇမႃးႁဵတ်းသင် မၼ်းတိုၼ်းမီးၽုၼ်ႇလီဝႆႉဢႃႈ။ ပေႃးပဵၼ်ၼႃးလီၼႆ ႁဝ်းဢဝ်ၸိူဝ်ႉၶဝ်ႈမဵဝ်းလႂ်ၵႂႃႇၽုၵ်ႇၵေႃႈ ႁဝ်းလႆႈၵိၼ်ၼႃႇ။ ၶႃႈတေတႅၵ်ႈၼႄၸိူင်ႉၼၼ်။ ပေႃးဝႃႈလိၼ်လီ ပဵၼ်ၼႃးလီၼႆ ဢဝ်ၶဝ်ႈၼဵဝ် ဢဝ်ၶဝ်ႈႁၢဝ်ႉ ဢဝ်ၶဝ်ႈသၢင်းႁွမ် ဢဝ်ၶဝ်ႈသႅင်လမ်ၵႂႃႇၽုၵ်ႇ ႁဝ်းၵေႃႈလႆႈၵိၼ် ၵိၼ်သဵင်ႈ ၵေႃႈၶၢႆလႆႈၼႃႇ။ ပေႃးဝႃႈ ပေႃးႁဝ်းသမ်ႉဝႃႈ ဢမ်ႇၶႂ်ႈလႆႈ ၼႃးၼႆႉပဵၼ်ႁွႆးၼႃးၵေႃႉၼၼ်ႉၼေႃႈ ၼႃႇ။ ပေႃးႁဝ်းၵႂႃႇၽုၵ်ႇၺႃးတီႈလိၼ်ၽႅင်ႉသမ်ႉ ႁဝ်းၶတ်းၸႂ်တၢၼ်ႇလႂ်ၵေႃႈယဝ်ႉ ပေႃးလိၼ်ၽႅင်ႉ တူၼ်ႈၶဝ်ႈၵေႃႈဢွၵ်ႇမႃးဢမ်ႇသုင်၊ ႁူင်းၶဝ်ႈၵေႃႈဢမ်ႇမၢၵ်ႈ ဢမ်ႇၵွမ်ႉ ၼႆၼႆႉ မၼ်းၵိုင်ႇတၢင်းႁိူဝ်ႉမၼ်း ဢမ်ႇၵိုင်ႇတၢင်းႁိူဝ်ႉ။ ပေႃးႁဝ်းႁၢမ်ႈႁဵတ်းယူႇတိၵ်းတိၵ်းၼႆ ဢသၢၵ်ႈၵူၼ်းႁဝ်း မၼ်းဢမ်ႇၸႂ်ႈၶိင်ႇၵမ်ႇၽႃႇလူး။ ဢသၢၵ်ႈၵူၼ်းႁဝ်းၼႆႉ ၵိူတ်ႇ ၵႄႇ ထဝ်ႈ တၢႆၼႆႉ မၼ်းပဵၼ်သၽႃႇဝမၼ်း။ ပေႃးၵိူတ်ႇၵေႃႈ ယႂ်ႇၶိုၼ်ႈမႃး၊ ပေႃးယႂ်ႇၶိုၼ်ႈမႃးၵေႃႈ ၵႄႇ၊ ပေႃးၵႄႇၵေႃႈ ထဝ်ႈ။ မိူၼ်ႁၢင်ႈၼႆႉ မိူၼ်တႃဝၼ်း၊ တႃဝၼ်းၼႆႉ ပေႃးဢွၵ်ႇမႃးၸဝ်ႉၸဝ်ႉၼႆႉ ပိူၼ်ႈႁွင်ႉဝႃႈ လႅတ်ႇၼုမ်ႇ။ ၵၢင်ၼႂ် ၵၢင်ဝၼ်း ၵၢင်ဝၼ်းၶိုၼ်ႈၸဝ်ႉၸဝ်ႉၼႆႉ ပိူၼ်ႈႁွင်ႉဝႃႈ လႅတ်ႇၼုမ်ႇ လႅတ်ႇၼုမ်ႇ။ ပေႃးၵၢင်ဝၼ်းတဵင်ႈၼႆႉ ပိူၼ်ႈႁွင်ႉဝႃႈ လႅတ်ႇၶႅင် လႅတ်ႇၶႅင်ၼႃႇ။ ပေႃးၵၢင်ဝၼ်းဢူၼ်ႈဢိၼ်ႈ ပိူၼ်ႈဝႃႈ လႅတ်ႇၸၢႆႉ။ ပေႃးတေတူၵ်း ဢမ်ႇတူၵ်း ပိူၼ်ႈဝႃႈ လႅတ်ႇဢွၼ်ႇ မၼ်းတေတူၵ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵေႃႈ သၽႃႇဝ ပဵၼ်တူဝ်မီးၸႂ်မဵဝ်းၼိုင်ႈၼႃႇ။ ႁေၵေႃႈ မိူၼ်တႃဝၼ်းၵူၺ်း ၶိုၼ်ႈမႃး လႄႈၵေႃႈ ထွင်ႇ ထွင်ႇယဝ်ႉၵေႃႈ တဵင်ႈ တဵင်ႈယဝ်ႉၵေႃႈ ၸၢႆႉ ၸၢႆႉယဝ်ႉၵေႃႈ တူၵ်း မိူၼ်ၸိူင်ႉၼၼ်။ ၵူၼ်းၵေႃႈ မိူၼ်ၵၼ်ၶႃႈ။ ၵူၼ်းႁဝ်းၶႃႈၵေႃႈ သင်ဝႃႈ ၶတ်းၸႂ်ဢဝ်တၢင်းႁူႉၼႃႇ ႁႃဢဝ်တၢင်းႁူႉ ဢၼ်ပိူၼ်ႈႁဵတ်းႁေလႄႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းၵေႃႈဢဝ်မႃးပဵၼ်ၵႂၢမ်းတႆးႁဝ်းႁေ ႁဝ်းၸႂ်ႉပဵၼ်တႃႇတႆးႁဝ်းၼႆ ႁဝ်းၵေႃႈတေၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်ၼႃႇ။ ဢၼ်ၼႆႉ တွၼ်ႈပၼ် ၽိူမ်ႉထႅမ်ပၼ် ၸွႆႈတၢင်ႇလၢတ်ႈ ၸွႆႈယိုၼ်ႈမွပ်ႈ ၸွႆႈယိုၼ်ႈမႅင်ႇ ၸၢမ်းတူၺ်းၵူၺ်း ၵျိူၵ်ႈၵေႃႈဢဝ် ဢမ်ႇၵျိူၵ်ႈၵေႃႈ ဢမ်ႇဝႃႈသင်ၼႃႇ။ ၵမ်းၼႆႉ ၵိုတ်းထႅင်ႈသွင်မဵဝ်းၶႃႈၼႃႇ ၶႃႈတေတၢင်ႇလၢတ်ႈ ထႅင်ႈသွင်မဵဝ်း။ ၵမ်းၼႆႉၶႃႈ ၶႃႈႁဝ်း တေတၢင်ႇလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ၵူၼ်းဢၼ်မီးၵႃးၶႃႈ ၵူၼ်းဢၼ်မီးၵႃး ၵူၼ်းဢၼ်ႁေႃႈၵႃး ၵူၼ်းဢၼ်မီးၵႃး ၵမ်ႈၽွင်ႈၵေႃႈမီး ၵမ်ႈၽွင်ႈၵေႃႈဢမ်ႇမီး။ ဢၼ်ၼႆႉတႄႉ တွၼ်ႈတႃႇၵူၼ်းမီးၵႃးၼႃႇ။ ပေႃးဢမ်ႇမီးၵႃး ၵေႃႈထွမ်ႇလႆႈယူႇ။ ပေႃးဢမ်ႇမီးၵႃး တေထွမ်ႇႁဵတ်းသင်ၼႆ ထွမ်ႇဝႆႉ ႁူႉဝႆႉ ၸႂ်ႉၼႂ်းႁိူၼ်းၶႃႈ။ ထွမ်ႇဝႆႉ ႁူႉဝႆႉ ဢဝ်ၸႂ်ႉၼႂ်းႁိူၼ်း။ ပေႃးဝႃႈ ၼႂ်းၵၢၼ်သြႃႇၼႆႉ ႁိူၼ်းၼိုင်ႈလင် လႄႈ ၵႃးၼိုင်ႈလမ်း မိူၼ်ၵၼ်ၶႃႈ။ ႁိူၼ်းၼိုင်ႈလင် လႄႈ ၵႃးၼိုင်ႈလမ်းၼႆႉ မိူၼ်ၵၼ်ၶႃႈဢေႃႈ။ ၵမ်းၼႆႉသမ်ႉ တေတၢင်ႇလၢတ်ႈဝႃႈ ၵူၼ်းမီးၵႃး ၼင်ႇႁိုဝ်တေႁေႃႈၵႃး ၵႂႃႇတၢင်းလႂ်ၵေႃႈ လွတ်ႈၽေးၼၼ်ႉ မီးယူႇဝႃႈ ၶေႃႈထီႉၼိုင်ႈၶႃႈ ႁဝ်းဢဝ် ၽြႃးၶဝ်ႈၼႂ်းၵႃးႁဝ်းၼႆႉၼႃႇ၊ ႁဝ်းဢဝ်ၽြႃးၶဝ်ႈၼႂ်းၵႃးႁဝ်းၼႆႉ ႁဝ်းဢဝ်တမ်း ႁႂ်ႈၼႃႈမၼ်းဝၢႆႇမႃးၸူးႁဝ်းၶိုၼ်းၶႃႈၼႃႇ။ ႁဝ်းဢဝ်တမ်း ႁႂ်ႈၼႃႈၽြႃးၼႆႉ ဝၢႆႇမႃးၸူးႁဝ်းၶိုၼ်း။ ၵွပ်ႈပိူဝ်ႈဝႃႈ ပေႃးႁဝ်းႁေႃႈၵႃးၼႆႉ ၽီပႂ်ႉၽြႃး ၽီၽြႃး ၽုင်းတၼ်းၶူဝ်းၽြႃး ၵျေးၸူးတေႃႇၽြႃး ဢၼ်ၸိူဝ်းၼႆႉ ဢၼုၽေႃႇ ဢူႈဢၢႆသၢႆငဝ်း ၽုင်းတၼ်းၶူဝ်းၽြႃးပဵၼ်ၸဝ်ႈ တေလႆႈထွင်ႇမႃးပၼ်ၵူၼ်းႁေႃႈႁႂ်ႈလႆႈ ၵူၼ်းႁေႃႈတေမီးသတိ။ ပေႃးမီးသတိၼႆ ၵႂႃႇတၢင်းလႂ်ၵေႃႈ မၼ်းလွတ်ႈၽေးလီၼႃႇ။ ပေႃးႁဝ်းမီးၵႃး တမ်းၽြႃးဝႆႉတီႈႁူဝ်ၵႃးၵေႃႈ ဝၢႆႇၼႃႈမႃးၸူးၵူၼ်းႁေႃႈၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင် ၼႂ်းၵႃး လူဝ်ႇလႆႈမီးၸဝ်ႈ ထၢဝ်ႉဝဵတ်ႉသုဝၼ်း ၼိုင်ႈဢူင်း ၼိုင်ႈဢူင်းဝႆႉတႃႇသေႇ။ ၵွပ်ႈပိူဝ်ႈဝႃႈ ၵႃးၼႆႉ ႁဝ်းဢဝ်ၵိုတ်းဝႆႉၼွၵ်ႈႁိူၼ်း ဢဝ်ၵိုတ်းဝႆႉ ၼႂ်းသူၼ်ဝႃႈ ၼႂ်းသိုင်ႇဝႃႈ တီႈပိူၼ်ႈၵိုတ်းၵႃးၼႃႇ ႁဝ်းၵေႃႈ ဢဝ်ၵိုတ်းဝႆႉၵူႈတီႈၵူႈတၢင်း။ ပေႃးၵၢင်ၶိုၼ်း ႁဝ်းသမ်ႉမိူဝ်းၼွၼ်းၼႂ်းႁိူၼ်း ၼွၼ်းၼႂ်းႁိူၼ်း ၵိုတ်းဝႆႉ ၵႃးလၢႆလၢႆ။ ပိူၼ်ႈဝႃႈ ပေႃးဝႃႈႁဝ်းဝႆႉၵႃးၵႃႈလႂ်ၵေႃႈယဝ်ႉ သင်ဝႃႈႁဝ်းဢဝ်ၸဝ်ႈထၢဝ်ႉဝဵတ်ႉသုဝၼ်းဝႆႉၼႂ်းမၼ်း ၼိုင်ႈသူႇ ၼိုင်ႈသူႇၼႆႉ ၽီဢမ်ႇမႃးၼွၼ်းၼႂ်းၵႃး၊ ၽီဢမ်ႇမႃးၼွၼ်းၼႂ်းၵႃး။ ပေႃးဝႃႈႁဝ်းဢဝ်ၸဝ်ႈထၢဝ်ႉဝဵတ်ႉသုဝၼ်းဝႆႉၼႂ်းၵႃးၼႆႉ ၽီဢမ်ႇၶဝ်ႈလႆႈၼႂ်းၵႃးၼၼ်ႉ။ ပေႃးႁဝ်းႁေႃႈၵႃးၵႂႃႇတၢင်းလႂ် မီးၽြႃးပဵၼ်ၸဝ်ႈ လႄႈ မီးၸဝ်ႈထၢဝ်ႉဝဵတ်ႉသုဝၼ်းဝႆႉ ႁဝ်းၵေႃႈႁေႃႈၵႃးၵႂႃႇတၢင်းလႂ်ၵေႃႈ ဢမ်ႇၼွၼ်းလပ်းၼႃႇ။ မၢင်ပွၵ်ႈၼႆႉ ပိူၼ်ႈဝႃႈလပ်းၼႂ်းၼႆၼေႃႈ၊ လပ်းၼႂ်း မၢင်ပွၵ်ႈၵေႃႈ ႁေႃႈၵႂႃႇၼႆ ပေႃးတၢင်းသိုဝ်ႈမႃးၼႆ ႁိူဝ်ႉ လပ်း၊ ပေႃးလပ်းၵေႃႈ ႁေႃႈၵႃးၵႂႃႇတၢင်းလႂ် မၢင်ပွၵ်ႈ တူၵ်းတၢင်းၵေႃႈမီး တမ်တူၼ်ႈမႆႉၵေႃႈမီး မိူၼ်ၸိူင်ႉၼၼ်ၼႃႇ။ ပိူၼ်ႈဝႃႈ ပေႃးၽႂ်မီးၵႃးၵေႃႈ ၼိုင်ႈ ၽြႃးၼႃႇ လူဝ်ႇမီးဝႆႉ ဝၢႆႇၼၢင်းၸူးႁဝ်း၊ သွင် ၸဝ်ႈထၢဝ်ႉဝဵတ်ႉသုဝၼ်း ႁႂ်ႈမီးဝႆႉၼႂ်းၵႃးၽႂ်ၵႃးမၼ်းၼႃႇ၊ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇၶႃႈၼေႃႈ၊ လွတ်ႈၽေးလီ။ ၶေႃႈထီႉသၢမ်ၶႃႈ၊ ၶေႃႈထီႉသၢမ် ၼႂ်းၵႃးၼႆႉ မၢင်ၵေႃႉၵျိူၵ်ႈဢဝ်မွၵ်ႇသႂ်ႇၼႆၶႃႈ။ ၼႂ်းၵႃးၼႆႉ မၢင်ၵေႃႉၵျိူၵ်ႈဢဝ်မွၵ်ႇသႂ်ႇ။ ပေႃးဝႃႈသႂ်ႇမွၵ်ႇ ႁႂ်ႈသႂ်ႇမွၵ်ႇ သႂ်ႇမိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ဢဝ်ပႅတ်ႈၶိုၼ်းဢဝ်ၶႃႈ။ ယႃႇပေဝႆႉၶမ်ၵႃးၶႃႈၼေႃႈ၊ ယႃႇပေဝႆႉၶမ်ၵႃး။ ပေႃးၶမ်ၵႃးၼႆႉ မွၵ်ႇႁဵဝ်ႇ မွၵ်ႇႁႅင်ႈ မီးၼႂ်းၵႃးၼႆႉ မၼ်းဢမ်ႇလီလႃးလႃးၶႃႈ။ လွင်ႈတၢင်းၽၢႆႇလေႃးၵၵေႃႈဝႃႈ မွၵ်ႇႁဵဝ်ႇမွၵ်ႇႁႅင်ႈ မၼ်းႁဵဝ်ႇမၼ်းႁႅင်ႈ မၼ်းမီးလၢပ်ႈ။ ၼၼ်ႉၼႆၵေႃႈ ၼႂ်းတၢင်းလေႃးၵ ၼႂ်းတၢင်း တဵၵ်ႉပၢၼ်ႇပိင်ႇၺႃႇသိၼ်ႇၶဝ် ၸဝ်ႈပိင်ႇၺႃႇသီႇၶဝ်လၢတ်ႈဝႃႈ မွၵ်ႇၼႆႉ ပေႃးမၼ်းႁႅင်ႈယူႇၼႂ်းၵႃးၼႆႉ မိူဝ်ႈၵူၼ်းၶဝ်ယူႇၼႂ်းၼႆႉ ပိူၼ်ႈသမ်ႉပိၵ်ႉၽၵ်းတူၵႃးႁေ ပိူၼ်ႈသမ်ႉပိုတ်ႇဢႄးၼႆဝႃႇ။ ပေႃးပိုတ်ႇဢႄးၼႆ ၸိူဝ်ႉယေႃးၵႃႇဢၼ်မီးၼႂ်းမွၵ်ႇၼႆႉ ၵႂႃႇၶဝ်ႈၵွင်ႈၶူႈလင်ပိူၼ်ႈၼႃႇ ပဵၼ်ယေႃးၵႃႇၶႃႈ။ ၼႆၵေႃႈ ယႃႇပေဢဝ် မွၵ်ႇသႂ်ႇၵႃးယဝ်ႉ ဢဝ်သႂ်ႇလႆႈယူႇ ၵူၺ်းၵႃႈ သႂ်ႇ 1 ဝၼ်း မိူဝ်ႈၽုၵ်ႈၵေႃႈဢဝ်ပႅတ်ႈ ယႃႇပေၶမ်ၵႃးဝႆႉ။ ပေႃးၶမ်ၵႃးၼႆ မွၵ်ႇၼႆႉမၼ်း ပေႃးမၼ်းႁဵဝ်ႇမၼ်းႁႅင်ႈမႃး မၼ်းၵိူတ်ႇမုၼ်ႈဢၼ်လဵၵ်ႉလဵၵ်ႉ ပေႃးတႃၵူၼ်းတူၺ်းတႄႉ ဢမ်ႇႁၼ်လႆႈ မၼ်းၶဝ်ႈၵူၼ်း ႁဵတ်းႁႂ်ႈပဵၼ်ယေႃးၵႃႇၼႃႇ။ ၶေႃႈထီႉသၢမ်ဢႃႈၼေႃႈ။ ၶေႃႈထီႉသီႇ ယႃႇဢဝ်မႃ ၵွပ်ႈပိူဝ်ႈၶူၼ်မႃၼႆႉ မၼ်းယူႇဝႆႉၼႂ်းၵႃး။ ပေႃးဢဝ်မႃယူႇၸွမ်းၼႂ်းၵႃးၼႆႉ ပေႃးပိုတ်ႇဢႄးၼႆႉ ၶူၼ်မႃၼႆႉ တေၶဝ်ႈၵႂႃႇၼႂ်းၵွင်ႈၶူႈလင် ပဵၼ်ယေႃးၵႃႇၶႃႈ။ ၶေႃႈထီႉသီႇ။ ၶေႃႈထီႉႁႃႈ ပေႃးႁဝ်းတေၶိုၼ်ႈၵႃးၼႆႉ ၼႃႇ ပေႃးႁဝ်းတေၶိုၼ်ႈၵႃးၼႆႉ ပေႃးႁဝ်းတေၶိုၼ်ႈၵႃးၼႆႉ ႁႂ်ႈတူၺ်းတႃႇသေႇ ယႃႇႁႂ်ႈမီးမဵတ်ႉငိုၼ်းဢၼ်တူၵ်းၶမ်ဝႆႉၶႃႈဝႃႈ။ မဵတ်ႉငိုၼ်းၼႆႉၼႃႇ မဵတ်ႉငိုၼ်းၼႆႉ မၢင်ပွၵ်ႈႁဝ်းယဵပ်ႇ ႁဝ်းယမ် ဢၼ်မၼ်းမီးတႂ်ႈတီႈၼင်ႈၸိူဝ်းၼႆႉ တႂ်ႈတီႈၼင်ႈၼၼ်ႉ ယႃႇႁႂ်ႈမီးမဵတ်ႉငိုၼ်းၼႃႇ။ မဵတ်ႉငိုၼ်း မဵတ်ႉငိုၼ်း မိူၼ်ၸိူင်ႉၼင်ႇ မဵတ်ႉၼႆႉ ငိုၼ်းၼႆႉ မၼ်းပဵၼ်ႁၢင်ႈၸဝ်ႈႁေႃၶမ်းၼေႃႈ။ ပေႃးဝႃႈမၼ်းမီးၼႆၵေႃႈ ႁႂ်ႈၵဵပ်းဝႆႉသုင်သုင် ယႃႇပေႁႂ်ႈလႆႈၼင်ႈတဵင်မၼ်းၼႃႇ။ ၶေႃႈထီႉႁူၵ်းၶႃႈ ပေႃးတေၵႂႃႇလႂ်ၵေႃႈ ဝႆႈၽြႃးၽႄမဵတ်ႉတႃႇသေ ၸင်ႇၵႂႃႇႁေႃႈၵႃး ၼႆႉလွတ်ႈၽေးလီ။ သင်ဝႃႈႁဝ်းဢမ်ႇလႆႈမိူဝ်းၼိူဝ်ႁိူၼ်းၶႃႈ ႁဝ်းၶႃႈယူႇၼႂ်းသူၼ်ၼႂ်းႁႆႈၵူၺ်းၼႆ မိူဝ်ႈဢမ်ႇပႆႇၶိုၼ်ႈၵႃးၼၼ်ႉ ႁႂ်ႈၸုၵ်းၽႄမဵတ်ႉတႃႇ ဝႃႈၵႂၢမ်းၽႄမဵတ်ႉတႃႇ ႁႂ်ႈၸင်ႇၵွႆႈႁေႃႈၵႃး။ ဢၼ်ၼႆႉတႄႉ လွတ်ႈၽေးလီၼႃႇၶႃႈဝႃႈ။ မီးႁူၵ်းၶေႃႈၶႃႈၼႃႇ။ မႂ်ႇသုင်ၶႃႈ ၵမ်းၶႃႈၼႃႇ ယွၼ်းၼႃႈၶၢင်ႈပႅပ်ႉၼိုင်ႈၶႃႈ။ မီးပီႈၼွင်ႉမႃး။ မႃးၶႃႈ မႃးၶႃႈ။ ၵမ်းၼႆႉသမ်ႉ သိုပ်ႇသေပဵၼ်တွၼ်ႈထီႉသၢမ်မႃးၶႃႈၼေႃႈ။ တွၼ်ႈထီႉသၢမ်ၵေႃႈဝႃႈ ၵူၼ်းမီးၵႃး လႄႈ ၵူၼ်းမီးႁိူၼ်း ထွမ်ႇလႆႈၼင်ႇၵၼ် ၼႆၶႃႈၼႃႈ။ ၵူၼ်း ၵမ်းၶႃႈၼႃႈ ပိၵ်ႉဢေႃႈ။ ၵူၼ်းမီးႁိူၼ်းၵူႈၵေႃႉ လႄႈ ၵူၼ်းမီးၵႃးၵူႈၵေႃႉ ဢၼ်ၼႆႉ လမ်ႇလွင်ႈတႄႉတႄႉဝႃႈဝႃႈ ၼႂ်းလေႃးၵၼႃႈ ၼႂ်းၵျၢမ်းလေႃးၵ။ ပေႃးဝႃႈ ႁိူၼ်းၽႂ်ၼႃႈ ပေႃးႁိူၼ်းၽႂ်မီးၼႃႇလီႇ ပေႃးႁိူၼ်းၽႂ်မီးၼႃႇလီႇ ၼႃႇလီႇၼၼ်ႉ လူဝ်ႇလႆႈၵႂႃႇတႃႇသေႇ။ ပေႃးဝႃႈၼႃႇလီႇၼႆႉၵိုတ်း ၼႆၵေႃႈ လူဝ်ႇသိုဝ်ႉထၢၼ်ႇသႂ်ႇၵမ်းလဵဝ်။ ပေႃးဝႃႈၼႃႇလီႇၼႆႉၵွႆယဝ်ႉ ၼႆၵေႃႈ ႁႂ်ႈဢဝ်ပႅတ်ႈၵမ်းလဵဝ်။ ယႃႇပေဝႆႉၼႃႇလီႇတၢႆ။ ၼႃႇလီႇတၢႆၼႆႉ ဝႆႉၼႂ်းၵႃးၵေႃႈ တိူဝ်ႉၶိူၵ်ႈၵၢၼ်ငိုၼ်း ၵၢၼ်ငၢၼ်း တိူဝ်ႉၶိူၵ်ႈၵၢၼ်ႁႃၵိၼ်။ ဝႆႉၼႂ်းႁိူၼ်းၵေႃႈ တိူဝ်ႉၶိူၵ်ႈၵူၼ်းၼႂ်းႁိူၼ်း လႄႈ တိူဝ်ႉၶိူၵ်ႈၵၢၼ်ႁႃၵိၼ် လႄႈ ၵၢၼ်ငိုၼ်းၼႃႈ။ ၼႃႇလီႇဢၼ်မၼ်းၵိုတ်း ၼႃႇလီႇဢၼ်မၼ်းတၢႆ ၼႃႇလီႇဢၼ်တီႈမၼ်းဢမ်ႇၵႂႃႇယဝ်ႉၼႆႉ ၼႂ်းၵႃးၵေႃႈဢမ်ႇလီဝႆႉ ၼႂ်းႁိူၼ်းၵေႃႈဢမ်ႇလီဝႆႉလႃးလႃး ၶႃႈၼေႃႈ။ ၵမ်းၼႆႉသမ်ႉ ထႅင်ႈၶေႃႈၶႃႈ သိုပ်ႇသေၼႆႉၵေႃႈ ဝၢၼ်ႇတႅၵ်ႇ မေႃႈတႅၵ်ႇ မၢၼ်ႇတႅၵ်ႇ ၶူဝ်းသွင်ႇတႅၵ်ႇ ၽလႃးတႅၵ်ႇ ၸိူဝ်းၼႆႉၼႃႈ။ ဢၼ်မဵဝ်းတႅၵ်ႇဢဝ်ၼႆႉ မၢၼ်ႇၸမ်ႈတႅၵ်ႇ မၢၼ်ႇတိူၵ်ႈတႅၵ်ႇ ပတႅင်းမၢၼ်ႇတႅၵ်ႇ မၢၼ်ႇတီႈလႂ်တႅၵ်ႇၵေႃႈ ၶိူၵ်ႈတႄႉတႄႉၵမ်းလဵဝ်ဢႃႈ။ မၢၼ်ႇတႅၵ်ႇ မေႃႈတႅၵ်ႇ ဝၢၼ်ႇတႅၵ်ႇ ၽလႃးတႅၵ်ႇ ဢၼ်တီႈတႅၵ်ႇၸတ်း မၼ်းမီးႁွႆး ၵူႈမဵဝ်းၵူႈမဵဝ်းၼႆႉ တူၺ်းၵူႈတီႈၶႃႈ ၼႂ်းႁိူၼ်း လႄႈ ၼႂ်းၵႃး ယႃႇႁႂ်ႈမီးလႃးလႃးၼႃႈ။ မၼ်းႁဵတ်းဢမ်ႇတေႃႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ ႁဵတ်းဢမ်ႇတေႃႇၵေႃႈဢမ်ႇထုၵ်ႇ ၶတ်းၸႂ်ယူႇ ၵူၺ်းၵႃႈ ဢမ်ႇဢွင်ႇႁႂ်ႈမဵဝ်းၼႃႈ ဢမ်ႇဢွင်ႇႁႂ်ႈမဵဝ်း ဢမ်ႇဢွင်ႇလႆႈ ၵွပ်ႈပိူဝ်ႈဝႃႈ မီးမဵဝ်းတႅၵ်ႇ ၶွင်တႅၵ်ႇ ၶူဝ်းတႅၵ်ႇ မီးၼႂ်းႁိူၼ်းၵေႃႈဢမ်ႇလႆႈ မီးၼႂ်းၵႃးၵေႃႈဢမ်ႇလႆႈၼႃႈ။ မဵဝ်းလႂ်လႄႈ မၼ်းတႅၵ်ႇၼႆႉ ႁႂ်ႈဢဝ်ပႅတ်ႈသဵင်ႈသဵင်ႈၼႃႈ။ ၶူဝ်းၼုင်ႈ ၶူဝ်းတိုဝ်း ၶူဝ်းၸႂ်ႉ ၶူဝ်းသွႆ ၶူဝ်းသွင်ႇ ဢမ်ႇၼၼ်ၵေႃႈ ၼႂ်းႁိူၼ်း ၼႂ်းယေး ၼႂ်းလူတ်ႉ ၼႂ်းၵႃး တူၺ်းၵူႈမဵဝ်းၵူႈမဵဝ်း သင်ဝႃႈ ပွင်တႅၵ်ႇၼႆႉ ဢဝ်ပႅတ်ႈသဵင်ႈသဵင်ႈ။ မၢင်မဵဝ်းၵေႃႈ ပေႃးပဵၼ်ၽလႃးၵေႃႈ ဢဝ်ၵႂႃႇဝႆႉတီႈၵျွင်း ဢဝ်ဝႆႉတီႈၵွင်းမူး။ ၵူၺ်းၵႃႈ ပေႃးပဵၼ်ၶိူင်ႈၸႂ်ႉၶူဝ်းတိုဝ်း မၼ်းၵွႆၵႂႃႇပေႃးၼႆ ၼႂ်းၵျၢမ်းလေႃးၵဝႃႈ ဢဝ်ၽႅၼ်ႇၶၢဝ်ၼႆႉ ႁေႃႇႁေ ၵႂႃႇပႅတ်ႈလွင်ႈၼမ်ႉၼႃႈၶႃႈ။ ဢဝ်ၽႅၼ်ႇၶၢဝ်ၼႆႉ ႁေႃႇႁေ ၵႂႃႇပႅတ်ႈလွင်ႈၼမ်ႉ။ ပေႃးပဵၼ်ဝႃႈမဵဝ်း မိူၼ်ၸိူင်ႉဝႃႈ ဢသွင်ႇၶႃႈ တႄႉဝႃႈတႅၵ်ႇဢဝ်ဝႃႈ ပဵၼ်ဢသွင်ႇ ဢမ်ႇတႅၵ်ႇဢဝ်ၼႆႉ ဢဝ်ၽႅၼ်ႇၶၢဝ်ႁေႃႇႁေ ၵႂႃႇပႅတ်ႈလွင်ႈၼမ်ႉ။ ပေႃးပဵၼ်ၶူဝ်းၼုင်ႈ ပဵၼ်သိူဝ်ႈ ပဵၼ်ၵူၼ် ၵူၼ်ပွင်ႇ သိူဝ်ႈပွင်ႇ ၵူၼ်တႅၵ်ႇ သိူဝ်ႈတႅၵ်ႇ ထူင်ပွင်ႇ ထူင်တႅၵ်ႇ ထူင်ၶၢတ်ႇ သၢႆထူင်ၶၢတ်ႇ ထူင်ပွင်ႇ ထူင်ပွင်ႇ သိူဝ်ႈပွင်ႇ ၸိူဝ်းၼႆႉတႄႉ ဢဝ်ၵႂႃႇလွင်ႈၼမ်ႉၼႃႈ ဢဝ်ၵႂႃႇလွင်ႈၼမ်ႉ။ မဵဝ်းတႅၵ်ႇၵူႈမဵဝ်းမဵဝ်းၼႃႈ မဵဝ်းတႅၵ်ႇၵူႈမဵဝ်းၵူႈမဵဝ်း ယႃႇႁႂ်ႈမီး ၼႂ်းၵႃးၵေႃႈ ယႃႇႁႂ်ႈမီး ၼႂ်းႁိူၼ်းၵေႃႈ ယႃႇႁႂ်ႈမီးၼႃႈ။ ဢၼ်ၼႆႉၵေႃႈ မီးသၢမ်လွင်ႈသၢမ်မဵဝ်း မိူဝ်ႈၼႆႉမႃးတၢင်ႇလၢတ်ႈ။ မဵဝ်းထီႉၼိုင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ မဵဝ်းထီႉၼိုင်ႈ။ မဵဝ်းထီႉသွင် ၼႂ်းၵႃး။ မဵဝ်းထီႉသၢမ် ၼႂ်းၵႃးၵေႃႈမိူၼ်ၵၼ် ၼႂ်းႁိူၼ်းၵေႃႈမိူၼ်ၵၼ် လႆႈတၢင်ႇလၢတ်ႈၵႂႃႇတင်းသၢမ်လွင်ႈယဝ်ႉၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ်ၵျိူၵ်ႈၵေႃႈ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ၊ ၵူတ်းသျႄးပၼ်ၼမ်ၼမ်ၶႃႈ။ သိုပ်ႇသေၼႆႉတႄႉ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉထၢမ်ၶဝ်ႈမႃး တေတူၺ်းပၼ်ဢဝ်ၶႃႈ။ 094 872 8208 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 092 5839 7889 ဢၼ်ၼႆႉလီၶႃႈ။ 099 224 3698 ဢၼ်ၼႆႉလီၶႃႈ။ 098 926 35954 ဢၼ်ၼႆႉလီၶႃႈ။ 098 7667 4816 ႁႃမႂ်ႇၶႃႈ။ 084 318 7394 ႁႃမႂ်ႇၶႃႈ။ 080 407 119 ႁႃမႂ်ႇၶႃႈ။ 082 495 4398 ၸႂ်ႈလႄႈၶႃႈ။ 062 943 5699 ၸႂ်ႈလႄႈၶႃႈ။ 063 346 6689 ၸႂ်ႈလႄႈၶႃႈ။ 095 116 2822 ၸႂ်ႈလႄႈၶႃႈ။ 094 792 5968 ဢၼ်ၼႆႉလီဢႃႈ။ 099 738 30126 ႁႃမႂ်ႇၶႃႈ။ 094 418 46774 ႁႃမႂ်ႇၶႃႈ။ 094 6537 928 ႁႃမႂ်ႇၶႃႈ။ 094 6363 897 ၸႂ်ႈလႄႈၶႃႈ။ 092 6633 993 ၸႂ်ႈလႄႈၶႃႈ။ 082 4870 500 ႁႃမႂ်ႇၶႃႈ။ 08 ၵၼ်ႇတေႃႇၶႃႈ။ 098 947 628 682 ႁႃမႂ်ႇၶႃႈ။ မီးၶၢႆၶႃႈ၊ ၶၢႆမၢႆၽူင်းမီးဢႃႈ။ 094 9839 528 ၸႂ်ႈလႄႈၶႃႈ။ 084 444 98241 ၸႂ်ႈလႄႈၶႃႈ။ 099 154 885 ၸႂ်ႈလႄႈၶႃႈ။ 094 634 2615 ၸႂ်ႈလႄႈၶႃႈ။ 098 420 2072 ႁႃမႂ်ႇၶႃႈ။ 094 368 2289 ၸႂ်ႈလႄႈၶႃႈ။ ၸႂ်ႉလႆႈ ပွင်ႇဝႃႈလီ၊ ႁႃမႂ်ႇ ပွင်ႇဝႃႈ ပႅတ်ႇ ႁႄႉၵေႃႈ ႁႃမႂ်ႇ။ 061 889 489 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ၊ ယိၼ်းၸူမ်းၶႃႈ ပေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 094 541 84674 ႁႃမႂ်ႇၶႃႈ။ 096 793 49865 ႁႃမႂ်ႇၶႃႈ။ 094 975 2374 ႁႃမႂ်ႇၶႃႈ။ 094 606 4250 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ။ ၵျေးၸူးပႄႇသြႃႇ၊ ၵျေးၸူးပႄႇသြႃႇ။ 099 154 3525 ၸႂ်ႈလႄႈၶႃႈ။ 094 568 48885 လႄႈၶႃႈ ၸႂ်ႈလႄႈၶႃႈ။ 093 378 159 ႁႃမႂ်ႇ ႁႃမႂ်ႇၶႃႈ။ 068 317 846 ႁႃမႂ်ႇၶႃႈ။ 094 243 50873 ႁႃမႂ်ႇၶႃႈ။ 092 697 7428 ၸႂ်ႈလႄႈၶႃႈ။ 091 053 3522 ႁႃမႂ်ႇၶႃႈ။ 092 8877 756 ၸႂ်ႈလႄႈၶႃႈ။ 061 831 7846 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ ၽႂ်ၶႂ်ႈလႆႈမၢႆၽူင်းၼႃႇ ၵပ်းသိုပ်ႇမႃးၼႃႇ ပေႃႈသြႃႇၵေႃႈ ၶၢႆမၢႆၽူင်းဢၼ်လီၼႃႇ။ ၵမ်းၼႆႉတေႁဵတ်း ၼႆႉပဵၼ်ဢၢင်ႈတိတ်းၽူင်းၶႃႈ၊ ဢၢင်ႈတိတ်းၽူင်း ၶွၵ်ႉႁႄ ဢဝ်ဝႆႉၸပ်းၽူင်းၶႃႈၼေႃႈ။ ဢၼ်ၼႆႉ ဢၢင်ႈတိတ်းၽူင်းၼႃႇ။ ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ၊ တေသူင်ႇပႆသၼီးပၼ်။ ၼႆႉပဵၼ်ဢၢင်ႈတိတ်းၽူင်းၶႃႈၼေႃႈ၊ ဢၢင်ႈပုၼ်ႈတႃႇတိတ်းၸပ်းၽူင်း ပဵၼ်ဢၢင်ႈလီၵူႈမဵဝ်းၼႃႇ၊ လီၵူႈမဵဝ်း။ ယဝ်ႉၵေႃႈ ဢၼ်ၼႆႉပဵၼ်ၶႅပ်းတွင်း ပဵၼ်ၶႅပ်းတွင်း ၼမေႃးပုတ်ႉထႃႇယ ၼမဵတ်ႉတႃႇ ၼႃႇ၊ ၼမေႃးပုတ်ႉထႃႇယ ၼမဵတ်ႉတႃႇ ၼႃႇ၊ ၼမေႃးပုတ်ႉထႃႇယ ၼမဵတ်ႉတႃႇ။ ဢၼ်ၼႆႉပဵၼ် ၽႅၼ်ႇတွင်းၸပ်းၽူင်းၼႃႇ၊ ၽႅၼ်ႇတွင်းတိတ်းၽူင်း၊ ၽႅၼ်ႇတွင်းၸပ်းၽူင်း။ ၽႂ်ၶႂ်ႈလႆႈၵေႃႈ သင်ႇမႃး သူင်ႇပၼ်ၶႃႈ။ ဢဝ်ၸပ်းႁႂ်ႈတီႈၽူင်းႁႂ်ႈၼႆႉ ဢဝ်ၸပ်းတီႈၽူင်းႁႂ်ႈၼႆႉ ဢၢင်းတိတ်းၽူင်း ဢၢင်းၸပ်းၽူင်း ၽႂ်ၶႂ်ႈလႆႈၵေႃႈသင်ႇမႃးၼႃႇ။ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈမီးငိုၼ်းမီးၶမ်း မီးယဝ်ႉမီးထႅင်ႈ မၢၵ်ႈယဝ်ႉမၢၵ်ႈထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈၼေႃႈ။ ၽႂ်ၶႂ်ႈလႆႈၵေႃႈသင်ႇမႃးၶႃႈၼႃႇ။ ဢၢင်းတိတ်းၽူင်း ဢၢင်းၸပ်းၽူင်း လႆႈတင်းၽႅၼ်ႇ လႆႈတင်းတွင်း ဢၼ်ပဵၼ်ၽႅၼ်ႇၵေႃႈလႆႈ ဢၼ်ပဵၼ်တွင်းၵေႃႈလႆႈ လႆႈတင်းသွင်မဵဝ်းၶႃႈ။ ၽႂ်ၶႂ်ႈလႆႈၵေႃႈသင်ႇမႃးၼႃႇ။ 0992243698 ၸႂ်ႈလႄႈၶႃႈ။ 0970508 ႁႃမႂ်ႇၶႃႈ။ လၢၵ်ႈၽွႆးၸပ်းတူဝ် ယူႇလီၵိၼ်ဝၢၼ် ၸွင်ႇမီးၶႃႈ။ မီးၶႃႈဢေႃႈ။ လၢၵ်ႈၽွႆးၵေႃႈမီးၶႃႈ။ လၢၵ်ႈၽွႆးၸပ်းတူဝ်ၵေႃႈမီးၶႃႈဢေႃႈ။ 0992501840 ႁႃမႂ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းလီၼေႃႈ၊ မိူဝ်ႈၼႆႉဝၼ်းလီတႄႉ ပဵၼ်ဝၼ်းၶူးၼႃႇ၊ ပဵၼ်ဝၼ်းၵျႃႇသပတေး ပဵၼ်ဝၼ်းၽတ်းၼႃႇ၊ ဝၼ်းၽတ်း ဝၼ်းၽတ်းမိူဝ်ႈၼႆႉ ပဵၼ်ဝၼ်းလီၼႃႇ၊ လႆႈမႃးတွၼ်ႈပၼ် ၶေႃႈၵႂၢမ်းလီလီ ပၼ်ၽွၼ်း လုမ်ႈၾႃႉလီလီ ယဝ်ႉၵေႃႈ ႁႂ်ႈမဵဝ်းလႂ်လီဝႆႉၼႂ်းႁိူၼ်း မဵဝ်းလႂ်ဢမ်ႇလီဝႆႉၼႂ်းႁိူၼ်းၵေႃႈ လၢတ်ႈယဝ်ႉ။ မဵဝ်းလႂ်လီဝႆႉၼႂ်းၵႃး မဵဝ်းလႂ်ဢမ်ႇလီဝႆႉၼႂ်းၵႃးၵေႃႈ လၢတ်ႈယဝ်ႉ။ ၽြႃးဝႆႉၼႂ်းၵႃး ဝႆႉၸိူင်ႉႁိုဝ်ၵေႃႈ လၢတ်ႈယဝ်ႉ။ ၵေႃႈ ယိၼ်းၸူမ်းၼမ်ၼမ်ၼႃႇ၊ ယိၼ်းၸူမ်းၼမ်ၼမ်၊ ယိၼ်းလီ ယိၼ်းၸူမ်းၼမ်ၼမ်၊ ၶွပ်ႈၸႂ်ယႂ်ႇၼမ်ၼႃႇ၊ ၶွပ်ႈၸႂ်ယႂ်ႇၼမ်ၼႃႇ။ ပေႃးၽႂ်ၶႂ်ႈလႆႈ ဢၢင်းၸပ်းၽူင်း ဢၢင်းတိတ်းၽူင်းၵေႃႈ သင်ႇမႃးၼႃႇ။ ႁႂ်ႈၵဵပ်းလႆႈငိုၼ်းၼမ်ၼမ်ၼႆဝႃႈ၊ ၶႂ်ႈၵဵပ်းလႆႈငိုၼ်းၼမ်ၼမ်ၼႃႇ။ ၵူၼ်းႁဝ်းၵူႈၵေႃႉၼႆႉ ၶူဝ်းသွင်ႇၼႆႉ ၸွႆႈႁဝ်းလႆႈ 25 ယႃႇၶၢႆႇၼူင်းၼႃႇ။ ၶူဝ်းသွင်ႇၼႆႉ ၸွႆႈႁဝ်းလႆႈ 25 ဢမ်ႇၸႂ်ႈ၊ မၼ်းၸွႆႈႁဝ်းလႆႈ 15 ယႃႇၶၢႆႇၼူင်းၼႆဝႃႈ။ ၶူဝ်းသွင်ႇၵူႈမဵဝ်းၵူႈမဵဝ်းၼႆႉ မၼ်းၸွႆႈႁဝ်းလႆႈ 15 ယႃႇၶၢႆႇၼူင်း 15 ပႃႇသႅၼ်ႉၼႆဝႃႈၼႃႇ။ ၶူဝ်းသွင်ႇၼႆႉ ၸွႆႈႁဝ်းလႆႈ 15၊ ထႅင်ႈ 85 ၼၼ်ႉ သမ်ႉတေလႆႈမီးတၢင်းၶတ်းၸႂ်ၼႃႇ၊ တေလႆႈမီးတၢင်းၶတ်းၸႂ်။ ၵူၼ်းၼႆႉ တေလႆႈမီးတၢင်းၶတ်းၸႂ် သတိ ဝီႇရိယ သတိ ပိၺ်ႇၺႃႇၼႃႇ၊ သတိ ဝီႇရိယ သတိ ပိၺ်ႇၺႃႇ တႃႇသေႇ။ ဢၼ်ၵႂၢမ်းပႃႇလိဝႃႈ သီႇလ သမႃႇထိ သတိ ပိၺ်ႇၺႃႇ ၼႃႇ၊ ၼႆႉပဵၼ်ၵႂၢမ်းပႃႇလိၼႃႇ။ သီႇလ သမႃႇထိ သတိ ပိၺ်ႇၺႃႇ ဢၼ်ၼႆႉၼႆႉ လူဝ်ႇမီးၵူႈၵေႃႉ။ ပေႃးမီးႁေ ၶူဝ်းသွင်ႇၼႆႉ ၸွႆႈႁဝ်းလႆႈ 15 ပႃႇသႅၼ်ႉၼႃႇ၊ 15 ယႃႇၶၢႆႇၼူင်းၼႃႇ။ ၶူဝ်းသွင်ႇၼႆႉ ၸွႆႈႁဝ်းလႆႈ 15၊ ထႅင်ႈ 85 ၼၼ်ႉ ပဵၼ်တၢင်းၶတ်းၸႂ်ၸဝ်ႈၵဝ်ႇ။ ၼႂ်းတၢင်းၶတ်းၸႂ်ၸဝ်ႈၵဝ်ႇ သမ်ႉတေလႆႈမီး သီႇလ သမႃႇထိ သတိ ပၺ်ႇၺႃႇ ဝႃႈၸိူင်ႉၼၼ်ၶႃႈဢေႃႈ။ ၼႆႉတွင်းဝႆႉၶႃႈလႃႈ ၵူႈၵေႃႉၵူႈၵူၼ်းၶႃႈ။ ပေႃးထၢမ်ဝႃႈ သွင်ႇၶူဝ်းသွင်ႇၼႆႉ ၸွႆႈႁဝ်းလႆႈၵႃႈႁိုဝ်လႃႇ လုင်းသြႃႇ။ ပေႃးထၢမ်လုင်းသြႃႇ လုင်းသြႃႇၵေႃႈဝႃႈ ၵႃႈၼင်ႇပိင်ႇၺႃႇလေႃးၵတင်းသဵင်ႈ ဢမ်ႇဝႃႈမဵဝ်းလႂ်ၼႃႇ လုင်းသြႃႇလၢတ်ႈလႆႈဝႃႈ ၸွႆႈလႆႈ 15% 15% ၼႃႇ ၸွႆႈလႆႈၵႃႈၼၼ်ႉၼႃႇ။ 85 ၼၼ်ႉ ၸဝ်ႈၵဝ်ႇတေလႆႈမီးတၢင်းၶတ်းၸႂ်ၼႃႇ တၢင်းၶတ်းၸႂ်။ ပေႃးၸဝ်ႈၵဝ်ႇမီးတၢင်းၶတ်းၸႂ် 85 လွင်ႈၶတ်းၸႂ်ၼႆႉ တေလႆႈမီး သီႇလ သမႃႇထိ သတိ ပၺ်ႇၺႃႇၼႃႇ။ ပေႃးမီးၸိူင်ႉၼႆ ၸင်ႇပဵၼ်ၵူၼ်း မၢၵ်ႈမီး ၶျၢမ်းသႃႇ တဵမ်ထူၼ်ႈၼႃႇ။ ယူႇတီႈလႂ်ၶႃႈၼႃႇ။ ယူႇၵဵင်းမႆႇၶႃႈ။ 0942936894 ၸႂ်ႉလႆႈဢေႃႈၶႃႈ။ 09789789399 လီတႄႉတႄႉၶႃႈ ၶႅမ်ႉတႄႉတႄႉ။ 0626919916 ဢလူဝ်ႇ ၶႅမ်ႉၵႄႈ လီတႄႉတႄႉ။ 0616985670 ႁႃမႂ်ႇၶႃႈ။ ဢၢင်ႈတိတ်းမိုဝ်းထိုဝ် ထဝ်ႈလႂ်ၶႃႈၼႃႇ။ ဢၢင်ႈတိတ်းမိုဝ်းထိုဝ် မီးတင်းၽႅၼ်ႇ မီးတင်းတွင်းၼႃႇ လႆႈၼင်ႇၵၼ်ၶႃႈ။ ၵပ်းသိုပ်ႇမႃးတီႈမၢႆၽူင်းပေႃႈသြႃႇလႄႈ ၽႂ်ၶႂ်ႈလႆႈၵေႃႈၼႃႇ 09454203301 ႁႃမႂ်ႇၶႃႈ။ 09973830116 ႁႃမႂ်ႇၶႃႈ။ ၶႂ်ႈလႆႈမၢႆၽူင်း လႄႈ ဢၢင်ႈၸပ်းၽူင်း လႆႈၶႃႈ လႆႈၸွမ်းၵၼ်ၶႃႈ။ သိုဝ်ႉမၢႆၽူင်း လႄႈၵေႃႈ သိုဝ်ႉဢၢင်ႈၸပ်းၽူင်း ဢၢင်ႈတိတ်းၽူင်း ဢၢင်ႈၸပ်းၽူင်း လႆႈၸွမ်းၵၼ်ၶႃႈ။ တေသူင်ႇပၼ်ၶႃႈၼႃႇ။ သူင်ႇတီႈယူႇမႃးၼႃႇ တေသူင်ႇပၼ်ၼႃႇ။ သူင်ႇတီႈယူႇမႃး တေသူင်ႇပၼ်ၶႃႈ။ ယိၼ်းလီ ယိၼ်းၸူမ်း တႄႉတႄႉၶႃႈ။ ယိၼ်းလီ ယိၼ်းၸူမ်း ၶွပ်ႈၸႂ် ယႂ်ႇယႂ်ႇၼမ်ၼမ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ် ယႂ်ႇၼမ်ၶႃႈ။ ၶွပ်ႈၸႂ်ၶႃႈ။ 0949953371 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0617326957 ၼေႃႈ။ 0945429284 ဢၼ်ၼႆႉၸႂ်ႉလႆႈယူႇ။ 0617326957 ၼႆႉ ႁႃမႂ်ႇ ႁႃမႂ်ႇၼႃႇ။ 0931394639 ႁႃမႂ်ႇၶႃႈ။ 0993654634 ၸႂ်ႉလႆႈဢေႃႈၶႃႈ။ 0987433160 ႁႃမႂ်ႇၶႃႈ။ 0983365179 ၸႂ်ႉလႆႈဢေႃႈၶႃႈ။ 09759906899 ႁႃမႂ်ႇၶႃႈ။ 0947266156 ႁႃမႂ်ႇၶႃႈ။ 065769387 ႁႃမႂ်ႇၶႃႈ။ ၼႂ်းၵျၢမ်းလေႃးၵၼႆႉ ၶဝ်ဝႃႈၼႃႇ ၶဝ်ဝႃႈ 1 ပီ 1 ပွၵ်ႈ 1 ပီၼႆႉ 1 ပွၵ်ႈ ႁႂ်ႈလႆႈၵႂႃႇဝႆႈ ၸဝ်ႈသီႇဝလီႇ ၼႃႇ ၸဝ်ႈသီႇဝလီႇ မၼ်းလၢပ်ႈလီၼႃႇဝႃႈ ယႃႇႁႂ်ႈလုတ်ႈ 1 ပီ 1 ပွၵ်ႈ။ ပေႃးဝႃႈ ၸဝ်ႈသီႇဝလီႇၼႆႉ မီးၵႃႈလႂ်ၼႆၵေႃႈ ႁႃဢဝ်ႁင်းၽႂ်ႁင်းမၼ်းဢႃႈ ႁႃဢဝ်ႁင်းၽႂ်ႁင်းမၼ်း။ ပေႃးဝႃႈ ၼႂ်းမိူင်းတႆးႁဝ်းၼႆႉ ႁဵတ်းဝႆႉတီႈလႂ်ၼႆၼႃႇ ႁဝ်းၵေႃႈ လူဝ်ႇၽွမ်ႉၵၼ်ထွမ်ႇတူၺ်း ထၢမ်တူၺ်းဝႃႈ ၸဝ်ႈသီႇဝလီႇ ဢၼ်သုင်ယႂ်ႇလိူဝ်ၵူၼ်းၼႆႉၼႃႇ ၸုၵ်းဝႆႉႁႃႉၼႃႇ ႁဵတ်းဝႆႉတီႈလႂ်ၼႆ ထၢမ်ၵၼ်တူၺ်း ထွမ်ႇၵၼ်တူၺ်း။ ပေႃးဝႃႈလႆႈယိၼ်းၼႆၵေႃႈ လၢတ်ႈပၼ်ၼႃႇ။ ပေႃးၽႂ်ႁူႉၵေႃႈ လၢတ်ႈၼႄလုင်းသြႃႇၽွင်ႈ လုင်းသြႃႇၵေႃႈတေၸွႆႈလၢတ်ႈပၼ် ႁႂ်ႈပိူၼ်ႈၵႂႃႇဝႆႈၼမ်ၼမ်။ ပေႃးဢမ်ႇပႆႇမီးၵႃႈလႂ်ၼႃႇ ၼႂ်းမိူင်းတႆးၼႆႉ ပေႃးဢမ်ႇပႆႇမီးၼႆ ၽွမ်ႉၵၼ်လူႇငိုၼ်းမႃး ၸူႉၵၼ် ႁဝ်းၽွမ်ႉၵၼ်ၵူႈၵေႃႉ ၸူႉၵၼ် ႁဝ်းႁဵတ်းတီႈမိူင်းတႆးႁဝ်းသူႇၼိုင်ႈ ႁဵတ်းၸဝ်ႈသီႇဝလီႇ သူႇယႂ်ႇယႂ်ႇ ႁႂ်ႈယႂ်ႇလိူဝ်တူဝ်ၵူၼ်းၼႆႉ ဝႆႉဝဵင်းလႂ်ၵေႃႈလႆႈ ဝႆႉတီႈလႂ်ၵေႃႈလႆႈၼႃႇ ႁႂ်ႈၵူၼ်းလႆႈမႃးလူႇမႃးဝႆႈ။ ပေႃးဝႃႈၼႂ်းၵျၢမ်းလေႃးၵၼႆႉ မိူင်းၼႂ်းၵမ်ႇၽႃႇ ဢၼ်တီႈၼပ်ႉထိုဝ်ပုတ်ႉမိူၼ်ၵၼ်ၼႆႉ ၼမ်ၼၼ်ႉ ၶဝ်ၸဝ်ႈၵေႃႈတႅမ်ႈဝႆႉၸိူင်ႉၼႆၼႃႇ။ မၢင်ၵေႃႉၵေႃႈ ၶဝ်ဢမ်ႇၼပ်ႉထိုဝ်ပုတ်ႉၵေႃႈ ၶဝ်ၵႂႃႇဝႆႈယူႇၼႃႇ ၸဝ်ႈသီႇဝလီႇၼႆႉ ဢမ်ႇၼပ်ႉထိုဝ်ပုတ်ႉ ၼပ်ႉထိုဝ်တၢင်ႇမဵဝ်းၵူၺ်း တႄႇဝႃႈ ၶဝ်ၵႂႃႇဝႆႈၶႃႈ။ မိူၼ်ၼင်ႇ ၵူၼ်းမိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်ဢမ်ႇၶႂ်ႈၶျႃႉၼႃႇ ၶဝ်ဢမ်ႇၶႂ်ႈၶျႃႉ။ ၵူၼ်းမိူင်းဢၼ်မၢၵ်ႈမီးပဵၼ်သထေးလူင်ဝႃႈ ၵူၼ်းမိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်ဢမ်ႇၶႂ်ႈၶျႃႉ။ ၼႂ်းၸႂ်ၶဝ်ၼႆႉ ၶဝ်ဢမ်ႇၶႂ်ႈၶျႃႉ ၶဝ်ဢမ်ႇၸႅၵ်ႇၶႃႈ။ ၶႃႈၼပ်ႉထိုဝ်မဵဝ်းၼႆႉလူင် ၶႃႈဢမ်ႇဝႆႈၼႆ ၶဝ်ဢမ်ႇလၢတ်ႈလႃးလႃး။ ယဝ်ႉၵေႃႈ ၼႂ်းၸႂ်ၶဝ်ဢမ်ႇမီးၸိူင်ႉၼၼ်ၶႃႈ။ ႁဵတ်းသင်လႄႈ လုင်းသြႃႇဝႃႈၼၼ်ၼႆ လုင်းသြႃႇလႆႈၵႂႃႇၸွမ်းၶဝ် ၼင်ႈၶိူင်ႈမိၼ်ၵႂႃႇ ၵူၼ်းၼႆႉမီးယူႇမွၵ်ႈ 200 ပၢႆပၢႆၼႆႉ ပေႃးထၢမ်ဝႃႈ ၼပ်ႉထိုဝ်ပုတ်ႉမူတ်းႁႃႉၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ၼႂ်းၸရၢင်းဢၼ်ႁဝ်းသႂ်ႇၼၼ်ႉ မီးၸိုဝ်ႈ ယဝ်ႉၵေႃႈ မီးပိူဝ်းထူဝ်း လႄႈၵေႃႈ မီးၼပ်ႉထိုဝ်ပုတ်ႉ ၼပ်ႉထိုဝ်ၶရိတ်ႉ ၼပ်ႉထိုဝ်ဢိသလၢမ် ၼပ်ႉထိုဝ်မုသလိမ် ၼပ်ႉထိုဝ်သင်သင်ၼႆ ပိူၼ်ႈတႅမ်ႈဝႆႉၵႃႈၼၼ်ႉ။ ၶႃႈတူၺ်းၵူၼ်းဢၼ်ၼပ်ႉထိုဝ်မီးၵူႈမဵဝ်းၼႃႇ ၵူၺ်းၼႃႇ ၽိူဝ်ႇထိုင်ၵႂႃႇဝႆႈၸဝ်ႈသီႇဝလီႇၼႆႉ တီႈမိူင်းထႆးၼႃႇ ၶဝ်သမ်ႉဝႆႈၵူႈၵေႃႉၶႃႈ ဝႆႈၵူႈၵေႃႉၶႃႈ။ တီႈမိူင်းထႆးၼႆႉ ၶဝ်ႁဵတ်းဝႆႉၼမ်ၼႃႇ မီးလၢႆတီႈ ႁဵတ်းဝႆႉသူႇယႂ်ႇယႂ်ႇၼႆႉၼႃႇ ယႂ်ႇလိူဝ်ၵူၼ်းၼႃႇ။ ပေႃးၽႂ်ၶႂ်ႈဝႆႈတီႈၼႂ်းမိူင်းထႆးတႄႉ ၼမ်ၼႃႇ တႅမ်ႈၵႂႃႇၼႂ်းၵူးၵိူဝ်ႇၼၼ်ႉၼႃႇ တႅမ်ႈၶဝ်ႈၵႂႃႇၼႂ်းၵူးၵိူဝ်ႇ တႅမ်ႈဝႃႈ พระศิวลีองค์ใหญ่ที่สุดในประเทศไทย ၼႆႉၼႃႇ ၶဝ်ၶိုၼ်ႈမႃးၼမ်ၼႃႇ။ ဝတ်ႉၼႆႉၵေႃႈမီး ဝတ်ႉၼႆႉၵေႃႈမီး လိူၵ်ႈႁႂ်ႈဝႆႈဢဝ်လႃႈ။ ပေႃးမိူင်းထႆးတႄႉၼမ်ၼႃႇ 1 ပီ 1 ပွၵ်ႈၼႆႉ ႁႂ်ႈလႆႈၵႂႃႇဝႆႈၸဝ်ႈသီႇဝလီႇၼႆဝႃႈ။ ဢၼ်ၼႆႉၵေႃႈ ၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် ဢၼ်လႆႈႁူႉဝႆႉဝႃႈ လူဝ်ႇလႆႈၵႂႃႇဝႆႈ 1 ပီ 1 ပွၵ်ႈဝႃႈ ၸဝ်ႈသီႇဝလီႇၼႆႉ မၼ်းလၢပ်ႈလီၼႃႇ။ ၵူၺ်းၵႃႈ ပေႃးဢမ်ႇပႆႇမီး ႁဝ်းၵေႃႈလူဝ်ႇၸူႉငိုၼ်းၵၼ်ၼႃႇ ၸူႉၵၼ်တင်းဝၢၼ်ႈတင်းမိူင်း ႁဝ်းႁဵတ်းၸဝ်ႈသီႇဝလီႇ ဝႆႉၼႂ်းမိူင်းတႆးႁဝ်းၼၼ်ႉၼေႃႈ ၼႃႇ။ လုင်းသြႃႇၵေႃႈၶႂ်ႈႁဵတ်းၼႃႇ။ လုင်းသြႃႇတႄႉပဵၼ်ၵူၼ်းပၢင်လူင် ပေႃးလုင်းသြႃႇႁဵတ်းတႄႉ လုင်းသြႃႇတေႁဵတ်းတီႈပၢင်လူင် ႁဵတ်းသူႇယႂ်ႇယႂ်ႇ ႁႂ်ႈဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ပေႃးဝႃႈၼႂ်းၵျၢမ်းၼႆႉဝႃႈ ၸဝ်ႈသီႇဝလီႇၼႆႉ တေလႆႈဝၢႆႇၼႃႈၵႂႃႇတၢင်းဢွၵ်ႇ။ ယဝ်ႉၵေႃႈ ၸဝ်ႈသီႇဝလီႇ ၸဝ်ႈပႃးဢၼ်ဝၢႆႇၼႃႈၵႂႃႇတၢင်းဢွၵ်ႇၼႆႉ ပေႃးပိူၼ်ႈမႃးယွၼ်းသူးၼႆႉ လႆႈတဵမ်ထူၼ်ႈ ဝႃႈၼၼ်ၶႃႈဢေႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းတေလႆႈႁဵတ်း ႁႂ်ႈၸဝ်ႈသီႇဝလီႇၼႆႉ သူႇယႂ်ႇယႂ်ႇ ႁႂ်ႈယႂ်ႇလိူဝ်တူဝ်ၵူၼ်း။ ယဝ်ႉၵေႃႈ ႁဝ်းဝၢႆႇၼႃႈၵႂႃႇတၢင်းဢွၵ်ႇ ႁဝ်းတေႁဵတ်း ၼႆၵေႃႈ ႁဝ်းပရၵၢတ်ႇဝႆႉ ႁဝ်းလၢတ်ႈဝႆႉ ၽႂ်လႂ်မီးငိုၼ်းၼမ် ၽႂ်လႂ်မီးၸေႇတၼႃႇၼမ် ၸေႇတၼႃႇၵေႇ ၸေႇတၼႃႇၼမ် မီးငိုၼ်းၼမ် မီးငိုၼ်းၵေႇ ပေႃးႁဝ်းၽွမ်ႉၵၼ်တႄႉ မၼ်းတိုၼ်းပဵၼ်လႆႈၶႃႈ။ ႁဝ်းၸူႉငိုၼ်းၵၼ် ႁဵတ်း တီႈမိူင်းတႆးႁဝ်း ႁဵတ်းၸဝ်ႈယႂ်ႇယႂ်ႇ ႁဵတ်းသူႇယႂ်ႇယႂ်ႇ ႁႂ်ႈပိူၼ်ႈလႆႈမႃးဝႆႈ ၵူႈတီႈၵူႈတၢင်းၼႃႇ ၵူႈဝၢၼ်ႈၵူႈမိူင်း ႁႂ်ႈပိူၼ်ႈလႆႈမႃးဝႆႈ။ ယဝ်ႉၵေႃႈ ၶေႃႈထီႉသွင်ၶႃႈ ၶေႃႈထီႉသွင် 1 ပီ 1 ပွၵ်ႈၼႆႉဝႃႈ ႁႂ်ႈလႆႈၵႂႃႇဝႆႈ ၶုၼ်သၢင်ၼႆၶႃႈဝႃႈ။ တီႈမိူင်းထႆးၼႆႉ မီးတီႈၵုင်းထဵပ်ႈၶႃႈ မီးတီႈၵုင်းထဵပ်ႈ မီးတီႈၵုင်းထဵပ်ႈၵေႃႈလႆႈ ပိူၼ်ႈႁဵတ်းဝႆႉ။ ဢၼ်ၼႆႉၵေႃႈ 1 ပီ 1 ပွၵ်ႈ ပေႃးၽႂ်ပဵၼ်လႆႈၼႃႇ ႁႂ်ႈလႆႈၵႂႃႇဝႆႈၼႆ။ ၶုၼ်သၢင်ၼႆႉ ပိူၼ်ႈႁွင်ႉဝႃႈ ၵႂၢမ်းတႆးဝႃႈ သၢင်ၵေႃႇၽႃႉ မၼ်းပဵၼ်ၽူႈသၢင်ႈလုမ်ႈၽႃႉၼႆၶႃႈဝႃႈ ၼႂ်းပိုၼ်းၼႃႇ။ သၢင်ၼႆႉသမ်ႉ မီးသီႇၼႃႈၼႃႇ မီးသီႇၼႃႈၼႆႉ ၼႃႈၼိုင်ႈၼႆႉ ပိူၼ်ႈႁွင်ႉဝႃႈ ၼႃႈမဵတ်ႉတႃႇ မေႃႁၵ်ႉၵၼ် မီးမဵတ်ႉတႃႇတီႈၵၼ် မီးမဵတ်ႉတႃႇၵူၼ်းတေႃႇၵူၼ်း မီးမဵတ်ႉတႃႇတေႃႇတင်းသဵင်ႈတင်းလၢႆၼႃႇ မီးၸႂ်မဵတ်ႉတႃႇတေႃႇသပ်ႉပသိင်ႇတင်းလၢႆ တင်းမူတ်းတင်းသဵင်ႈၼႆႉ မီးမဵတ်ႉတႃႇ ၼၼ်ႉပိူၼ်ႈႁွင်ႉဝႃႈ ၼႃႈမဵတ်ႉတႃႇ။ ၵူၼ်းတေႃႇၵူၼ်းၵေႃႈမီးမဵတ်ႉတႃႇ ၵူၼ်းတေႃႇသတ်းၵေႃႈမီးမဵတ်ႉတႃႇ မဵတ်ႉတႃႇၽဵင်ႇပဵင်း မဵတ်ႉတႃႇႁႅင်း မဵတ်ႉတႃႇလီ ၶႃႈဝႃႈ ၼႃႈၼႆႉ။ ထႅင်ႈၼႃႈသမ်ႉပဵၼ်ၼႃႈၵရုၼႃႇၼႆႉ ၵရုၼႃႇၼႆႉ ပွင်ႇဝႃႈ ဢီးလူၼႃႇ ဢီးလူၵၼ် ၸွႆႈထႅမ်ၵၼ် ယိုၼ်ႈပၼ်ၵၼ် ဢီးလူၵၼ်ၼႆၶႃႈဝႃႈ ထႅင်ႈၼႃႈၼႆႉ ၼႃႈမဵတ်ႉတႃႇ ၼႃႈၵရုၼႃႇ။ ၼႃႈထီႉသၢမ်သမ်ႉ ၼႃႈထီႉသၢမ်ၼႆႉပဵၼ်ၼႃႈၵရုၼႃႇ မဵတ်ႉတႃႇ ၵရုၼႃႇ မုတိတႃႇၼေႃႈ။ ၼႃႈထီႉသၢမ်ၼႆႉပဵၼ်ၼႃႈမုတိတႃႇၼႃႇ။ မုတိတႃႇၼႆႉ ႁူမ်ၸူမ်းၼႆၶႃႈဝႃႈ ႁူမ်ၸူမ်း ႁူမ်ၸူမ်းၵၼ် ႁပ်ႉတွၼ်ႈၵၼ် ႁၼ်ပိူၼ်ႈလႆႈလီၵေႃႈ ႁူမ်ၸူမ်းၸွမ်းဝႃႈ ႁၼ်ပိူၼ်ႈၶိုၼ်ႈယႂ်ႇၵေႃႈ ႁူမ်ၸူမ်းၸွမ်း ႁၼ်ပိူၼ်ႈမီးလၢပ်ႈၵေႃႈ ႁူမ်ၸူမ်းၸွမ်း ႁၼ်ပိူၼ်ႈပွၵ်ႈထီႇၵေႃႈ ႁူမ်ၸူမ်းၸွမ်း ႁၼ်ပိူၼ်ႈလႆႈသူးၵေႃႈ ႁူမ်ၸူမ်းၸွမ်း ႁၼ်ပိူၼ်ႈမီးၵၢၼ်ငၢၼ်းလီၵေႃႈ ႁူမ်ၸူမ်းၸွမ်း ႁၼ်ပိူၼ်ႈမေႃလီတေႃႇၵၼ် မေႃၽွမ်ႉၵၼ် မေႃႁၵ်ႉၵၼ် ႁဝ်းၵေႃႈ ႁူမ်ၸူမ်းၸွမ်းၼႆဝႃႈ။ ဢၼ်ဝႃႈႁူမ်ၸူမ်း ဢၼ်ဝႃႈၼၼ်ႉ ၵႂၢမ်းပႃႇလိၼႆႉ ပိူၼ်ႈဝႃႈ မုတိတႃႇၼႆဝႃႈ။ ၼႃႈၼႆႉ ၼႃႈမဵတ်ႉတႃႇ၊ ၼႃႈထီႉသွင်ၼႆႉ ၼႃႈၵရုၼႃႇ၊ ၼႃႈထီႉသၢမ်သမ်ႉ ၼႃႈမုတိတႃႇဝႃႈ။ မဵတ်ႉတႃႇမေႃႁၵ်ႉ ၵရုၼႃႇမေႃဢီးလူ မုတိတႃႇမေႃႁူမ်ၸူမ်းၼႃႇ။ ထႅင်ႈၼႃႈသမ်ႉ ၼႃႈထီႉသီႇ၊ ၼႃႈထီႉသီႇၼႆႉသမ်ႉ ၼႃႈဢုပဵၵ်ႉၶႃႇ ၼႃႈဢုပဵၵ်ႉၶႃႇ။ ဢုပဵၵ်ႉၶႃႇၼႆႉ ၸႂ်ႁဝ်းၼႆႉ ဝႆႉၶိုင်ႈၵၢင်ဝႃႈၼႃႇ၊ ၸႂ်ႁဝ်းၼႆႉ ဝႆႉၶိုင်ႈၵၢင် ပွႆႇဝၢင်းၶၢင်းလွတ်ႈပၼ် ၵေႃႉတီႈပူၼ်ႉပႅၼ်ႁဝ်းၼႃႇ၊ ႁဝ်းၵေႃႈ ပွႆႇဝၢင်းၶၢင်းလွတ်ႈႁေ ယႃႇပႅင်းၸင်းမၼ်း၊ ယႃႇပေၵိၼ်မၼ်း၊ ယႃႇပေဝႆႉပတိၶၢတ်ႈတီႈမၼ်းၼၼ်ႉ ပိူၼ်ႈဝႃႈ ဝႆႉၸႂ် ပွႆႇဝၢင်းၶၢင်းလွတ်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ၊ ပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇ။ ဢုပဵၵ်ႉၶႃႇၼႆႉ ၵႂၢမ်းတႆးႁဝ်းၵေႃႈဝႃႈ ပွႆႇဝၢင်း ၼႆၼၼ်ႉၼႃႇ ၼႃႇ။ ၵႂၢမ်းတႆးၵေႃႈဝႃႈ ပွႆႇဝၢင်းၼႃႇ။ ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ဝၢင်းလူင် ပူင်ပဵၼ် ၸႂ်ယဵၼ်ပဵၼ်သုၵ်း ၼႆဝႃႈ။ ဝၢင်းလူင် ပူင်ပဵၼ် ၸႂ်ယဵၼ်ပဵၼ်သုၵ်း။ ဝၢင်းလူင်ၼႆႉၵေႃႈ ပေႃးႁဝ်းယိပ်းဝႆႉ ၼၵ်းၼႃႇၼႃႇ ဝၢင်းလူင်ႁေ ႁဝ်းၵေႃႈဢမ်ႇလႆႈယိပ်းဢဝ်။ ပူင်ပဵၼ် ဢၼ်ဝႃႈၼၼ်ႉ ၼမ်ႉလိူတ်ႇၼႆႉ ပူင် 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 ပူင်လိူတ်ႇၼႆႉ ႁဝ်းၵေႃႈပူင်ႁေၼၼ်ႉၼႃႇ။ ပေႃးပူင်ၵေႃႈ ဢမ်ႇလိူတ်ႇဢႃႉ။ ဝၢင်းလူင် ပူင်ပဵၼ် ၸႂ်ယဵၼ် ၼၼ်ႉၼႃႇ။ ၸႂ်ယဵၼ်ၼႆႉ ၵႂၢမ်းတႆးၵေႃႈပွင်ႇ ၸႂ်ယဵၼ်ၼၼ်ႉၼႃႇ။ ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ်ၼႃႇ။ ၵႂၢမ်းထႆးၵေႃႈဝႃႈ ၸႂ်ယဵၼ်၊ ၵႂၢမ်းတႆးၵေႃႈဝႃႈ ၸႂ်ယဵၼ် ၶေႃႈလဵဝ်ၵၼ်။ ၸႂ်ယဵၼ် ပဵၼ်သုၵ်ႈ ပဵၼ်သုၵ်ႈၼႆႉတႄႉ ပဵၼ်ၵႂၢမ်းပႃႇလိ။ ပႃႇလိၼႆႉ ပွင်ႇဝႃႈ သုၶ။ မၢၼ်ႈၵေႃႈဝႃႈ သုၶ၊ တႆးၵေႃႈဝႃႈ သုၶ ပႃႇလိတႄႉ။ တႄႇဝႃႈ ထႆးၼႆႉ ဢွၵ်ႇသဵင်ဝႃႈ သုၵ်ႈ ၼႃႇ ပဵၼ်သုၵ်ႈ။ ပေႃးပဵၼ်သုၵ်ႈၼႆႉ မၼ်းသုၶ ၶျၢမ်းသႃႇ မီးတၢင်းသိူဝ်းၸႂ်ၼႆဝႃႈ ၼႃႇ မီးတၢင်းသိူဝ်းၸႂ်ဢႃႉ။ မိူဝ်ႈၼႆႉၵေႃႈ မီးတၢင်းသိူဝ်းၸႂ် ဢဝ်ၵႃႈၼႆႉၵွၼ်ႇၼႃႇ။ ႁူပ်ႉထူပ်းၵၼ်ထႅင်ႈ ၶၢဝ်းယၢမ်းမႂ်ႇ ၼႃႇ ပေႃးၶႃႈတူဝ်တၼ်းၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၸဝ်ႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၼႃႈၵၢၼ်လီ ၵၢၼ်ငၢၼ်းလီ ၵၢၼ်ငိုၼ်းလီ လၢပ်ႈလီၵၼ် ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။